ပီၶရိတ်ႉ 2026 လိူၼ်ၾႅပ်ႉဝႃႇရီႇ 7 ဝၼ်း တမ်ႈတီႈၵျွင်းၵမ်ႇမထၢၼ်းဝုၼ်းၸုမ်ႉ တီႈၵႃလိ ႁဝ်းၸဝ်ႈၶဝ် လႆႈမႃးပိုတ်ႇဝီႇပၢင်တြႃး ဝိပသ်သၼႃႇ ဢုမ်ႇလဝမ်ႇသႃႇ ၶၢဝ်းတၢင်း 10 ဝၼ်း ဝႃႈၸိူင်ႉၼႆလႄႈ ၶမ်ႈၼႆႉ လႆႈမႃး မဵတ်ႉတႃႇတြႃး ပၼ်ႁႅင်းတြႃး ယေႃးၵီႇႁဝ်းၶဝ် ႁႂ်ႈလႆႈမေႃထိင်းတူဝ်ထိင်းၸႂ် ၵွၼ်းတူဝ်ၵွၼ်းၸႂ်ၵႂႃႇ သိုဝ်ႈၽႂ်တၼ်းမၼ်းၼၼ်ႉ ႁူဝ်ၶေႃႈတြႃးမိူဝ်ႈၼႆႉ တေဢဝ်ၼႂ်း ဢထိပတိယသုတ်ႉတၼ်ႇၼၼ်ႉ ႁဵတ်းပဵၼ်တြႃးၵႂႃႇလႄႈ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ ဢထိပတိသၢမ်ပႃးၼႆႉ။ ဢထိပတိလၢႆပႃး၊ ဢထိပတိသၢမ်ပႃး။ ပေႃးႁဵတ်းၵၢၼ်တြႃးဝႃႈၼၼ်ႉ ပေႃးဝႆႉဢထိပတိသၢမ်ပႃး ပွင်ႇၸႂ်ၼႆလႄႈ မေႃၵွၼ်းထိင်းတူဝ်ၸႂ်ႁဝ်းၵႂႃႇ ပေႃးၼႆၵေႃႈ ႁဝ်းႁဵတ်းၵၢၼ်တြႃးၼႆၵေႃႈ ႁဝ်းတေၸဵဝ်းထူပ်းၺႃး ထူပ်းႁၼ်တြႃးၽြႃးပဵၼ်ၸဝ်ႈ ဝႃႈၸိူင်ႉၼႆ ဢထိပတိသၢမ်ပႃး။ မၢႆၼိုင်ႈၼႆႉ ႁွင်ႉဝႃႈ ဢတ်ႉတႃႇထိပတိဝႃႈ။ မၢႆၼိုင်ႈၼႆႉ ဝႃႈႁိုဝ်ၵေႃႈ ဢတ်ႉတႃႇထိပတိမႃး တေလႆႈဢဝ်တူဝ်ၸဝ်ႈၵဝ်ႇ ဝႆႉပဵၼ်ပိူင်လူင်မၼ်း။ ဢထိပတိၼႆႉ ပွင်ႇပဵၼ်ပိူင်လူင်မၼ်း။ မၢႆၼိုင်ႈၼႆႉ တေလႆႈဢဝ်တူဝ်ၸဝ်ႈၵဝ်ႇ ဝႆႉပဵၼ်ပိူင်လူင်မၼ်းဝႃႈ။ သမ်ႉတေလႆႈဢဝ်တူဝ်ၸဝ်ႈၵဝ်ႇ ဝႆႉပဵၼ်ပိူင်လူင်လႃႇၼႆ သူၵေႃႈဝႃႈ ယူႇမႃး ၸၢတ်ႈၼႆႉလႄႈသင် ၸၢတ်ႈၵွၼ်ႇဝၼ်းလင် ၸိူဝ်းပူၼ်ႉၵႂႃႇ ၸိူဝ်းၼၼ်ႉလႄႈသင်ၼႆ ၵမ်ႈပႃႈၼမ်ၼႆႉ ၸိူဝ်းသူၵေႃႈႁဝ်းၼႆႉ ဢမ်ႇဢဝ်တူဝ်ၸဝ်ႈၵဝ်ႇ ဝႆႉပဵၼ်ပိူင်လူင်။ ပေႃးဢမ်ႇဢဝ်တူဝ်ၸဝ်ႈၵဝ်ႇ ဝႆႉပဵၼ်ပိူင်လူင်ၼႆ ႁဝ်းသမ်ႉဢဝ်ဢီႈသင် ဝႆႉပဵၼ်ပိူင်လူင်ၼႃႇၼႆ ႁဝ်းဢဝ် ဢၼ်ၸႂ်ႈၸဝ်ႈၵဝ်ႇၼၼ်ႉ ဝႆႉပဵၼ်ပိူင်လူင်ဢႃႈ။ ဢၼ်ၸႂ်ႈၸဝ်ႈၵဝ်ႇၼႆႉၵေႃႈ လႆႈဝႃႈပဵၼ်ပိူၼ်ႈဢႃႈ၊ ဢဝ်ပိူၼ်ႈဝႆႉပိူင်လူင်ဝႃႈ။ ႁဵတ်းႁိုဝ်လႆႈဝႃႈ ဢဝ်ပိူၼ်ႈဝႆႉပဵၼ်ပိူင်လူင်ၼႆ ဢၼ်ၽြႃးပဵၼ်ၸဝ်ႈဝႃႈၼႆႉၵေႃႈ ဢတ်ႉတႃႇထိပတိၼႆႉ တေလႆႈဢဝ်ၸဝ်ႈၵဝ်ႇဝႆႉပိူင်လူင်ၼၼ်ႉၼႆႉ တႃႇၸဝ်ႈၵဝ်ႇ တေႁၼ်သဵၼ်ႈတၢင်း ဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆႉ ဢၼ်ၼႆႉ တေလႆႈႁဵတ်းဢၼ်ၼႆႉဢွၼ်တၢင်း၊ တေလႆႈပႃႇၸႃးပၼ်ဢၼ်ၼႆႉဢွၼ်တၢင်းဝႃႈ။ တႃႇၸဝ်ႈၵဝ်ႇ ဢွၵ်ႇမူၼ်ႉပူၼ်ႉလွတ်ႈၼႆႉ တေလႆႈပႃႇၸႃးပၼ်ဢၼ်ၼႆႉၼႃႇ။ ၵူၺ်းၵႃႈ သူၵေႃႈဝႃႈၼႆႉ သမ်ႉႁဵတ်းၼၼ် ႁဝ်းသမ်ႉမႃး လူဝ်ႇတူၺ်း တႃႇၵေႃႉၼၼ်ႉ တႃႇၵေႃႉၼႆႉ တႃႇၼႃႈႁေႃတေႃႇႁိူၼ်းႁဝ်း တႃႇလုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း တႃႇဝၢၼ်ႈႁဝ်း မိူင်းႁဝ်း တႃႇဢၼ်ၼၼ်ႉ ဢၼ်ၼႆႉ ၼႆ ႁဝ်းၵေႃႈ ၵႂႃႇပႃႇၸႃးပၼ် ၵၢၼ်ၼွၵ်ႈတူဝ်ၼၼ်ႉၼႆလႄႈ ႁဝ်းၸိူဝ်းၼႆႉ ဢမ်ႇဢဝ်ဢတ်ႉတႃႇထိပတိၼႆႉ ဝႆႉပဵၼ်ပိူင်လူင်ၼႆ ဢၼ်ၼႆႉၵေႃႈ ဢမ်ႇၸၢင်ႈလႆႈတြႃး။ ပေႃးဢဝ်ပိူၼ်ႈဝႆႉပဵၼ်ပိူင်လူင်ၼႆ တႃႇၸဝ်ႈၵဝ်ႇၼၼ်ႉ မၼ်းၸၢင်ႈလႆႈတြႃးၼႆ ၽြႃးပဵၼ်ၸဝ်ႈႁေႃးဝႃႈ ၸိူင်ႉၼႆလႄႈ ၼႆမိူၼ်ၼၼ်ၼေႃႈ။ ၸၢတ်ႈၵွၼ်ႇဝၼ်းလင်ၵေႃႈ ႁဝ်းႁဵတ်းၸိူင်ႉၼႆမႃးဝႆႉ။ ၽြႃးပဵၼ်ၸဝ်ႈ ပဵၼ်ၽြႃးၵႂႃႇ ၼမ်သေ ၽွင်ႁိၼ်ၽွင်သၢႆး မဵတ်ႉလိၼ်မဵတ်ႉသၢႆး ၼမ်ႉၵၢင်ႇၵႃႇၼႆ ႁွတ်ႈ ၶျွတ်ႈဢဝ်ဝေႇၼေယျသတ်ႉတဝႃႇၵႂႃႇ ၼိုင်ႈၸဝ်ႈၼိုင်ႈဢူင်ႇၼႆႉ ၶျွတ်ႈဢဝ်ဝေႇၼေယျသတ်ႉတဝႃႇၵႂႃႇ 24 သင်ႇၶေႇ 60 ၵုတေႇပၢႆ သႅၼ်ၵေႃႉသႅၼ်ၵူၼ်းဝႃႈ။ ၼႂ်းၵႃႈ ၽြႃးပဵၼ်ၸဝ်ႈ ဢၼ်ပဵၼ်ၽြႃးၵႂႃႇပူၼ်ႉမႃးၼႆႉ ဢၼမတ္တၵသမ်ႇသရႃႇလူင်ၼႆႉ ဢၼ်ပဵၼ်ၽြႃးၵႂႃႇၼၼ်ႉၵေႃႈ မီးၵႂႃႇလၢႆသူၼႆႉ ဢမ်ႇဢၢၼ်ႇလႆႈ။ ဢပႄႇၵ ဝႃႇလုၵႃႇ ၵိင်ႇၵႃႇ ဢၼၼ်ႇတ ၼိပ်ႉပုတႃႇ ၸိၼႃႇ ၽြႃးပဵၼ်ၸဝ်ႈ ဢၼ်ပဵၼ်ၽြႃးၶဝ်ႈသူႇၼိပ်ႉပၢၼ်ႇၵႂႃႇၼၼ်ႉၼႆၵေႃႈ ၼမ်လိူဝ်သေ ၽွင်ႁိၼ်ၽွင်သၢႆး မဵတ်ႉလိၼ်မဵတ်ႉသၢႆး ၼမ်ႉၵၢင်ႇၵႃႇၼႆႉ ၽြႃးပဵၼ်ၸဝ်ႈ ပဵၼ်ၽြႃးၼမ်ၵႂႃႇတၢၼ်ႇၼၼ်ႉ ၽူတ်ႇဢဝ် ၶျွတ်ႈဢဝ် ဝေႇၼေယျသတ်ႉတဝႃႇ ၼမ်ပေႃးတၢၼ်ႇၼၼ်ႉ။ ၼိုင်ႈၸဝ်ႈၼႆႉ သမ်ႉဢဝ်ၵႂႃႇ 24 သင်ႇၶေႇ 60 ၵုတေႇပၢႆ သႅၼ်ၵူၼ်းၼႆႉ ႁဵတ်းသင်ႁဝ်းၸိူဝ်းၼႆႉ သမ်ႉပႃးၵႂႃႇလႃႈ၊ ၽြႃးပဵၼ်ၸဝ်ႈ ဢမ်ႇတူၺ်းထိုင်ႁဝ်းႁႃႉၼႆ ဢမ်ႇၸႂ်ႈၸိူင်ႉၼၼ်။ ၵွပ်ႈပိူဝ်ႈႁဝ်းဢမ်ႇဝႆႉတူဝ်ၸဝ်ႈၵဝ်ႇပဵၼ်ပိူင်လူင်ဝႃႈ၊ ဢမ်ႇဝႆႉၽႂ်ပဵၼ်လူင်။ ႁဝ်းဢမ်ႇဝႆႉတူဝ်ၸဝ်ႈၵဝ်ႇပဵၼ်ပိူင်လူင် ႁဝ်းၵေႃႈၵႂႃႇဝႆႉပႃႇသႃးပၼ် လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ပီႈႁဝ်း ၼွင်ႉႁဝ်း ၸိူဝ်ႉႁဝ်း ၶိူဝ်းႁဝ်း ႁဝ်းၵေႃႈႁဵတ်းပၼ်ၸိူဝ်းၼၼ်ႉလႄႈ တႃႇသုၼ်ႇတူဝ်ၸဝ်ႈၵဝ်ႇ ဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ၵွပ်ႈဢမ်ႇႁဵတ်းလႄႈ ႁဝ်းၵေႃႈတိုၵ်ႉၶမ် ၶမ်ၶႅၵ်ႇယူႇတီႈၼႂ်းသမ်ႇသရႃႇ တေႃႇထိုင်ဝၼ်းမိူဝ်ႈၼႆႉၼႆႉ ဢၼ်ၼႆႉ ၽႂ်ၵေႃႈတေႃႇတေဢမ်ႇထဵင်လႆႈ။ ဢီႇမေႇၵေႃႈ တူၺ်းသမ်ႇသရႃႇ ဢၼ်ပူၼ်ႉမႃးၼၼ်ႉၼႃႇ၊ တူၺ်းဢဝ်ၸၢတ်ႈၼႆႉၵူၺ်းၵွၼ်ႇ။ ၼေႃႈ တႃႇႁဝ်းတေလႆႈမႃးၶဝ်ႈၵၢၼ်တြႃးၼႆၼၼ်ႉ ၼႃႇ ၵူႈၵေႃႉၵူႈၵူၼ်း ဢမ်ႇမႃးလႆႈ ၸွင်ႇမႃးလႆႈဢႃႈ။ ပေႃးၵႂႃႇႁွင်ႉၵၼ်ၸူးၵၼ်ၼေႃႈ ၵႂႃႇ ပီၼႆႉမီးပၢင်တြႃးဝႃႈ ႁွင်ႉၵၼ်ၵႂႃႇၶဝ်ႈတြႃးၼေႃႈ ၼႆ ၵူႈၵေႃႉၵူႈႁဝ်းၸူး ၸွင်ႇၶဝ်မႃးလႆႈ။ ဢၼ်ၼၼ်ႉၼႆႉ ပဵၼ်သင်ၼႆ ၶဝ်ဢမ်ႇဝႆႉပုၼ်ႈတူဝ်ၶဝ်ပဵၼ်ပိူင်လူင်ဢႃႈ။ ပေႃးၵႂႃႇထၢမ်ၶဝ် ႁဵတ်းသင်သူဢမ်ႇပဵၼ်ၵႂႃႇႁႃႉ ဢမ်ႇပဵၼ်ဢဝ် ႁဵတ်းသင်လႃႇ ဢမ်ႇမီးၽႂ်ပႂ်ႉႁိူၼ်းဢိူဝ်ႈ ၸွင်ႇဝႃႈဢမ်ႇဝႃႈ။ မၢင်ၸိူဝ်း ၵႂႃႇလႄႈ ၵႂႃႇၶဝ်ႈ 10 ဝၼ်းၵေႃႈ ဢမ်ႇႁၼ် ဢူဝ်း လၢၼ်ႁႃးၼႆႉ မၼ်းမီးၽႂ်တူၺ်းဢိူဝ်ႈၼႆ ဢဝ်လၢၼ်ပဵၼ်ပိူင်လူင်ပႅတ်ႈဢႃႈ။ မီးၽႂ်ပႂ်ႉသႅင်ႇဢိူဝ်ႈ။ ဢလူဝ်း ၵၢၼ်ၸိူဝ်းၼႆႉ ပေႃးႁဝ်းၵႂႃႇပႅတ်ႈႁေ မၼ်းၸၢင်ႈႁဵတ်းႁိုဝ်ၼႆၵေႃႈ ၸွင်ႇပဵၼ်မႃး၊ ဢမ်ႇပဵၼ်မႃးလႆႈ ဢမ်ႇပဵၼ်မႃးလႆႈ။ ၸိူဝ်းႁဵတ်းဝုၼ်ႇထၢၼ်ႈ ႁဵတ်းၵိၼ်ၵၢၼ်လႃႈၶႃႈၼၼ်ႉၵေႃႈ ႁဝ်းဢမ်ႇပႅတ်ႈၵၢၼ်ႁဝ်းလႆႈ၊ ၸိူဝ်းၶၢႆၵၢတ်ႇၼၼ်ႉၵေႃႈ ႁဝ်းၵေႃႈဢမ်ႇပိုတ်ႇလႆႈၵၢတ်ႇႁဝ်း။ ပေႃးၼႆ ၵၢၼ်တႃႇၸဝ်ႈၵဝ်ႇ ဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ႁဝ်းဢမ်ႇဝႆႉပိူင်လူင်၊ ဢၼ်ၼႆႉ မီးဢတ်ႉတႃထိပတိသေလႄႈ ဢမ်ႇမႃးႁဵတ်းလႆႈၵေႃႈ တႃႇတေလႆႈတြႃးၼၼ်ႉ ၽြႃးပဵၼ်ၸဝ်ႈ ပဵၼ်ၽြႃးၵႂႃႇထႅင်ႈ လၢႆမိုၼ်ႇလၢႆသႅၼ်ၸဝ်ႈ လၢႆသႅၼ်ပႃးၵေႃႈ ပေႃးႁဝ်းဢမ်ႇတၼ်းမႃးဝႆႉပုၼ်ႈတႃႇတူဝ်ၸဝ်ႈၵဝ်ႇ ပဵၼ်ပိူင်လူင် ၶတ်းၸႂ်ႁဵတ်းၵၢၼ် ဢွၵ်ႇမူၼ်ႉပူၼ်ႉလွတ်ႈၼႆ ၸွင်ႇဢၢပ်ႈတေလွတ်ႈလႆႈဢႃႈ။ မိူဝ်ႈလႂ်သမ်ႉတေလွတ်ႈလႃႇ။ မိူဝ်ႈလႂ်ၵေႃႈ ဢမ်ႇလွတ်ႈလႆႈ၊ ဢမ်ႇလွတ်ႈလႆႈပွၵ်ႈ။ မိူၼ်ၼင်ႇ ၸဝ်ႈသြႃႇဝိပသ်သၼဝႃႈ ၽြႃးပဵၼ်ၸဝ်ႈလႆႈႁွင်ႉ ဢေးႁိ ဢေးႁိ ၼႆ။ ၽြႃးပဵၼ်ၸဝ်ႈဝႃႈ ဢေးႁိ ဢေးႁိ မႃး မႃး ၼႆ။ ဢေးႁိ ၼႆႉ ပွင်ႇဝႃႈ မႃး မႃး မႃးႁဵတ်းၵၢၼ်တြႃးၼႆ။ ဢၼ်ၸိူဝ်းသူၵဝ်ႁႃးၼႆႉ ၵမ်ႈၼမ်ၼႆႉ သမ်ႉၸိုဝ်ႈၸိူင်ႉၼၼ်။ ၽြႃးပဵၼ်ၸဝ်ႈလႆႈႁွင်ႉဝႃႈ ဢေးႁိ ဝႃႈ၊ ႁွင်ႉဝႃႈႁိုဝ် ဢေးႁိ။ ၸိူဝ်းဢမ်ႇတၼ်းၼၼ်ႉ သမ်ႉဝႃႈ ႁဝ်းဢမ်ႇတၼ်းၼႆ သမ်ႉဢဝ်မိုဝ်းၶဝ်ႈႁဵတ်းၼႆ ဢီးႁေႉ ၼႆ။ ႁဝ်းဢမ်ႇပႆႇတၼ်း၊ ဢမ်ႇမီးၽႂ်ပႂ်ႉႁိူၼ်း၊ ဢမ်ႇမီးၽႂ်တူၺ်းလၢၼ်၊ ဢမ်ႇမီးၽႂ်ႁဵတ်းၵၢၼ်၊ ဢမ်ႇမီးၽႂ်ပႂ်ႉသႅင်ႇ ၸွင်ႇၸႂ်ႈဢမ်ႇၸႂ်ႈ။ ၼၼ်ႉၼႃႇ ၵွင်ဝႃႈ ပေႃးဝႃႈ ၽြႃးပဵၼ်ၸဝ်ႈဝႃႈ ဢေးႁိ ႁဝ်းဝႃႈ ဢီးႁေႉ ၼႆတႄႉၵေႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးၵႂႃႇ လၢႆသူလၢႆပႃးလၢႆဢူင်ค์ၵႂႃႇ ႁဝ်းဢမ်ႇဝႆႉဢတ်ႉတႃထိပတိၼႆ ဢမ်ႇၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈ။ မဵဝ်းတြႃးဝႃႈၼၼ်ႉ ပေႃးႁဝ်းဢမ်ႇမူႇၸႃႇမၼ်း ၸွင်ႇသမ်ႉတေမႃးၸူးႁဝ်းႁႃႉ။ ႁဝ်းလူဝ်ႇပွင်ႇၸႂ်ၼႆႉ ၸင်ႇဝႃႈ သူၵေႃႈႁဝ်းႁႃႉ ႁဝ်းပၼ်လႆႈ ၶၢဝ်းတၢင်း 10 ဝၼ်းၼႆႉ ယေႃးၵီႇၶဝ် လူဝ်ႇမီးလၵ်းလၢႆးၸႂ်ႁဝ်း။ ဢေႃႈ ႁဝ်းမႃးၶၢဝ်းတၢင်း 10 ဝၼ်းၼႆႉ တႃႇတူဝ်ၸဝ်ႈၵဝ်ႇ တႃႇတူဝ်ၸဝ်ႈၵဝ်ႇ ႁူႉႁၼ်တြႃးသၸ်ႉၸႃႇ တႃႇတူဝ်ၸဝ်ႈၵဝ်ႇ ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ၼႆႉပဵၼ်ပုၼ်ႈတႃႇႁဝ်းယဝ်ႉ။ တႃႇ 10 ဝၼ်းၼႆႉ 1 ပီ 1 ပီၼႆႉ မီးယူႇ 365 ဝၼ်း။ မီးလၢႆဝၼ်း 365 ဝၼ်းၼႆႉ တႃႇၸဝ်ႈၵဝ်ႇၼႆႉ ဢဝ် 10 ဝၼ်းၼႃႇၼႆႉ ဢဝ်လၢႆဝၼ်း ဢဝ် 10 ဝၼ်းၵူၺ်းၼႆႉ။ ဢၼ်လိူဝ် 355 ဝၼ်းၼၼ်ႉတႄႉ တႃႇပိူၼ်ႈႁဵတ်းမႃးဢေႃႈ ၸွင်ႇၸႂ်ႈ ႁဵတ်းမႃးလၢႆပီဢေႃႈ လၢႆဝၼ်းဢေႃႈ။ ဢူဝ်း ႁဵတ်းမႃးၼမ်ၼႃႇဢေႃႈ။ မိူဝ်ႈလႂ်သမ်ႉတေယဝ်ႉ ပေႃးတၢႆၵေႃႈယဝ်ႉဢႃႈ။ ၵႂႃႇၸၢတ်ႈၼႃႈ ၶိုၼ်းတေထႅင်ႈပႆႇယဝ်ႉ။ ဝၼ်းၼၼ်ႉ 10 ဝၼ်း ပီၼႆႉတႄႉ ဢေႃႈ ပဵၼ်ႁိုဝ်ပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၼႆတႄႉၵေႃႈ လူဝ်ႇလႆႈဝႆႉဢတ်ႉတႃထိပတိ ၵၢၼ်ၼႃႈႁေႃတေႃႇႁိူၼ်းၼၼ်ႉ ဝႆႉပႅတ်ႈႁႂ်ႈလႃႈ ၼေႃႈ။ တႃႇ 10 ဝၼ်းၼႆႉ ႁႂ်ႈဢဝ် ၶႂ်ႈယေႃးၵီႇႁဝ်းၵေႃႈ ဢဝ်ပုၼ်ႈတူဝ်ၸဝ်ႈၵဝ်ႇ တဵမ်တဵမ်ထူၼ်ႈထူၼ်ႈၼႃႇ။ ၶႂ်ႈဢဝ်တေႃႇတႄႉ ၶႂ်ႈဢဝ်တဵမ်တဵမ်ထူၼ်ႈထူၼ်ႈၼႃႇ။ ၶႂ်ႈႁႂ်ႈဢဝ်တဵမ်တဵမ်ထူၼ်ႈထူၼ်ႈၼႃႇ။ ဢၼ်ပႃႈလင်ၼၼ်ႉ ႁဝ်းတမ်းပႅတ်ႈႁႂ်ႈလႃႈ 355 ဝၼ်း ႁဝ်းႁဵတ်းပၼ်ၶဝ်ၼႃႇ တႃႇ 10 ဝၼ်းၼႆႉ တႃႇႁဝ်းၼႆႉ ၼႆႉပဵၼ်ဢတ်ႉတႃထိပတိ လူဝ်ႇမီးလႅၵ်ႈလၢႆႈၸႂ်ဢၼ်ၼႆႉ ယေႃးၵီႇၶဝ်။ မိူဝ်ႈယေႃးၵီႇႁဝ်းၶဝ်တေမႃးၼၼ်ႉ ၵူၼ်းတီႈႁေႃတီႈႁိူၼ်းၼႆႉ လႆႈလၢတ်ႈမႃး ႁဝ်းတေၵႂႃႇႁဵတ်းၵၢၼ်တြႃး 10 ဝၼ်းဢိူဝ်ႈၼႃႇၼႆ ၸွင်ႇသင်ႇမႃး ၸွင်ႇလၢတ်ႈမႃးလီလီ။ ၶဝ်ၵႃႈႁိူၼ်းၼၼ်ႉဝႃႈ ယႃႇပေၵႂႃႇၼႆႁႃႉ ၵႂႃႇလႄႈၼႆ ၶဝ်ဝႃႈၸိူင်ႉႁိုဝ် ၵႂႃႇလႄႈ တမ်းၸႂ်တမ်းၶေႃးၵႂႃႇလႄႈ ၸွင်ႇၶဝ်ဝႃႈ ၵႂႃႇလႄႈ ၵႂႃႇလႄႈ ပဵၼ်ႁႅင်းၵႂႃႇႁဵတ်းလႃႈ 10 ဝၼ်း ယႃႇပေၼွင်ႇတႃႉၽၢႆႇလင်ၼႆ ၸွင်ႇပိူၼ်ႈဝႃႈ။ ၼင်ႇႁိုဝ်ၶဝ်တေဢမ်ႇမႆႈၸႂ်ၼႆၵေႃႈ တႃႇၶဝ်ၵိၼ်ယဵၼ်ယဵမ်ႈယဵမ်ႈ 10 ဝၼ်းၼႆၵေႃႈ ယေႃးၵီႇႁဝ်းၶဝ် ႁႃဝႆႉပၼ်မူတ်း ဢမ်ႇၸႂ်ႈ 10 ဝၼ်းၼၼ်ႉ။ သူမႃးၶဝ်ႈတြႃး 10 ဝၼ်းၼႆႉ ၵူၼ်းတီႈႁိူၼ်းသူၼၼ်ႉ ၸွင်ႇတေဢိုပ်းၶဝ်ႈတၢႆ။ ဢေႃႈ ၸိူဝ်းဢမ်ႇတၵ်ႉသဵင်ၼၼ်ႉ ၸင်ႇဝႃႈ 10 ဝၼ်းၼႆႉ ႁဝ်းမႃးၶဝ်ႈပၢင်တြႃးၼႆႉ ၵူၼ်းတီႈႁိူၼ်းၼၼ်ႉ ၸွင်ႇၶဝ်တေဢိုပ်းတၢႆ။ ဢမ်ႇဢိုပ်း ဢမ်ႇဢိုပ်း။ ၵမ်းၼႆႉ 10 ဝၼ်းၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇမႃးၶဝ်ႈတြႃး ႁဝ်းသမ်ႉၵႂႃႇယူႇၵႃႈႁိူၼ်းႁဝ်း ႁဵတ်းၵၢၼ်ႁႃ ႁဵတ်းၵႃႉၶၢႆႁႃငိုၼ်း တႃႇပဵၼ်တိုၼ်း တႃႇ 10 ဝၼ်းၼႆႉ ႁဵတ်းဢဝ် သမ်ႉပေႃးဢမ်ႇလိုဝ်ႈဢိတ်းၼႆၵေႃႈ ၸွင်ႇသမ်ႉလႅပ်ႈတေပဵၼ်သထေးလိပ်း။ ပေႃးၼႆ သထေးလိပ်းၵေႃႈဢမ်ႇပဵၼ်၊ ၶဝ်တၢင်းလင်ၵေႃႈ ဢိုပ်းၵေႃႈဢမ်ႇဢိုပ်းတၢႆ ပေႃးၼႆတႄႉ ပဵၼ်ႁိုဝ်ပဵၼ် တမ်းၸႂ်တမ်းၶေႃး ဝႆႉဢတ်ႉတတိပတိႁေ ႁဵတ်းတြႃးဢၼ်လဵဝ်ၵူၺ်းလႃႈ။ ယေႃးၵီႇၶဝ် လူဝ်ႇပေႉၸႂ်ၸိူင်ႉၼႆဝႃႈၼႆ။ ၸွင်ႇပေႉၸႂ်ဢႃႈ၊ ပေႉယူႇတႄႉတႄႉဢႃႈ။ ၵမ်ႈၽွင်ႈ မႃးၶဝ်ႈၵၢၼ်တြႃး ယင်းတိုၵ်ႉၵႂႃႇလပ်းသိုပ်ႇၽူင်းႁေ ႁဵတ်းဢၼ်ၼႆႉ ဢၼ်ၼႆႉဝႆႉၼႃႇ ယႃႇပေလိုမ်းၼႃႇ။ တေလႆႈဝႃႈ ပေႉၸႂ်ဝႃႈၼၼ်။ ႁဝ်းဢမ်ႇဝႃႈ ယေႃးၵီႇၵႃလိ၊ ႁဝ်းဝႃႈ ယေႃးၵီႇတၢင်ႉယၢၼ်း ႁဝ်းဝႃႈၼႆၼၼ်ႉၼႃႇ။ ဢတ်ႉတတိပတိ ဢၼ်ဝႃႈၼၼ်ႉ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ။ ဢၼ်ႁဝ်းမႃးၶဝ်ႈၵၢၼ်တြႃး ၶဝ်ႈတင်း 10 ဝၼ်း ဢၼ်ဝႃႈၼၼ်ႉၵေႃႈ ယိူင်းဢၢၼ်းႁဝ်းၼႆႉ မီးသင်ၼႆ ႁဝ်းဢမ်ႇမီးၶဝ်ႈၼမ်ႉတၢင်းၵိၼ်ၼႆ ႁဝ်းမႃးၶဝ်ႈၵၢၼ်တြႃးၵေႃႈ ဢမ်ႇၸႂ်ႈလူး။ ၸွင်ႇၸႂ်ႈမဵဝ်းၼၼ်ႉၼႃႇ။ ၶဝ်ႈၼမ်ႉတၢင်းၵိၼ်ၵေႃႈ ႁဝ်းလိူင်ႇပေႃးတၼ်းသင်လႃႇ ၵိၼ်ပေႃးဢမ်ႇသဵင်ႈဢဝ်။ ႁဝ်းဢမ်ႇမီးၶူဝ်းၼုင်ႈၶူဝ်းမႆႈ ႁဝ်းမႃးၶဝ်ႈၵၢၼ်တြႃးလႃႇ ၸွင်ႇၸႂ်ႈ။ ဢမ်ႇၸႂ်ႈ။ ႁဵတ်းသင် ႁဝ်းၸင်ႇမႃးၶဝ်ႈၵၢၼ်တြႃးၼႆႉ။ ဢေႃႈ ၵွပ်ႈပိူဝ်ႈဝႃႈ ဝႆႉပုၼ်ႈတႃႇတူဝ်ၸဝ်ႈၵဝ်ႇ ၶၢဝ်းတၢင်း 10 ဝၼ်း ႁႂ်ႈလႆႈပဵၼ်ၵၢၼ်လီၵုသူဝ်ႇ ႁႂ်ႈလႆႈၺၢၼ်ႇ ဝိပသ်သၼႃႇၺၢၼ်ႇ ႁႂ်ႈပေႃးလႆႈၵႂႃႇၼႆ ၸင်ႇဝႃႈ ႁဝ်းမႃးၶဝ်ႈၵၢၼ်တြႃးၼႆႉ မၢႆၼိုင်ႈ လူဝ်ႇမီးဢတ်ႉတတိပတိ တေလႆႈဢဝ်တူဝ်ၸဝ်ႈၵဝ်ႇ ဝႆႉပဵၼ်ပိူင်လူင်ဝႃႈ။ တေလႆႈဢဝ်ၽႂ်ဝႆႉပိူင်လူင်။ ၼႆႉ တႃႇၵွၼ်ႇပူၼ်ႉမႃးၸိူဝ်းၼႆႉ ၶႂ်ႈႁႂ်ႈဝႆႉဝႆႉလႄႈ ဢဝ်ၼႆႉၵႂႃႇၼႃႇ။ ၵိုတ်းယူႇထႅင်ႈ 7 ဝၼ်းၼႆႉ ဢေႃႈ ႁဝ်းတေႁဵတ်းတႃႇပိူၼ်ႈဢၼ်ၼၼ်ႉၼႃႇ ႁဝ်းႁဵတ်းမႃးၼမ်ၼႆယဝ်ႉ။ ၼႂ်းသမ်ႇသရႃႇလႄႈသင် ၵႃႈၵွၼ်ႇတွၼ်းဢွၼ်ႇ ဢၼ်ပူၼ်ႉမႃးၸိူဝ်းၼၼ်ႉလႄႈသင် ပေႃးမႃးသွၼ်တူၺ်း ၸိူဝ်းသူၵဝ်ႁဝ်းႁႃးၼႆႉ ႁဝ်းယၢမ်ႈပဵၼ်သင်မႃး ပေႃးၼႆၸိုင် ႁဝ်းၵေႃႈပဵၼ်မႃး ၵူၼ်းလီၸႂ်ႉပိူၼ်ႈႁေ ၵူၼ်းၸႂ်ႉလီပိူၼ်ႈႁေ သွင်ဢၼ်ၼႆႉၵူၺ်းဢႃႈ။ ၸွင်ႇဢၢပ်ႈၸႂ်။ ႁဝ်းၼႆႉပဵၼ်ၵူၼ်းလီၸႂ်ႉပိူၼ်ႈဢိူဝ်ႈ၊ လိူဝ်လိူဝ်ၼႃႇ ပဵၼ်ၵူၼ်းၸႂ်ႉလီပိူၼ်ႈၵူၺ်းဢႃႈ။ မႄႈႁဝ်း ပေႃးၸႂ်ႉထိင်းလၢၼ်ၼႆႉ တမ်းၸႂ် ၸွင်ႇဝႃႈ ပေႃးၸႂ်ႉပႂ်ႉႁိူၼ်းၼႆႉ ဢူဝ်း လိုမ်းၸႂ်ၼႃႇ။ ႁဝ်းပဵၼ်ၵူၼ်းလီၸႂ်ႉ ၵူၼ်းၸႂ်ႉလီပိူၼ်ႈမႃးၵူၺ်းဢိူဝ်ႈၼၼ်ႉ။ ႁဝ်းပဵၼ်ဢၼ်ၼႆႉမႃးၵူၺ်းဢႃႈ တင်းသမ်ႇသရႃႇၼႆႉ။ ၵွပ်ႈပိူဝ်ႈႁဝ်းၵုမ်ႇဢဝ်လွင်ႈၸိူဝ်းၼွၵ်ႈတူဝ်ႁဝ်းၼၼ်ႉ ႁဵတ်းပဵၼ်ပိူင်လူင်ႁေလႄႈ ႁဝ်းဢမ်ႇပဵၼ်ႁဵတ်းၵၢၼ် ၸဝ်ႈၵဝ်ႇဢွၵ်ႇမူၼ်းပူၼ်ႉလွတ်ႈၼႆၵေႃႈ ႁဝ်းၼႆႉဢမ်ႇၸၢင်ႈဢွၵ်ႇမူၼ်းပူၼ်ႉလွတ်ႈလႆႈဝႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၽြႃးပဵၼ်ၸဝ်ႈဝႃႈ မၢႆၼိုင်ႈ တေလႆႈဢဝ်တူဝ်ၸဝ်ႈၵဝ်ႇဝႆႉပဵၼ်ပိူင်လူင်။ ယေႃးၵီႇၶဝ်မႃးၶဝ်ႈပၢင်တြႃး 10 ဝၼ်းၼႆႉ လႆႈမႃးၶႅမ်ႉပီၼႆႉလႄႈ ဢဝ်တူဝ်ၸဝ်ႈၵဝ်ႇဝႆႉပဵၼ်ပိူင်လူင်ယဝ်ႉ။ ဢဝ်ၽႂ်ဝႆႉပဵၼ်ပိူင်လူင်။ ဢဝ်တူဝ်ၸဝ်ႈၵဝ်ႇဝႆႉပဵၼ်ပိူင်လူင်ဢေႃႈ။ မႃးၶတ်းၸႂ်ႁဵတ်းၵၢၼ်တြႃးၼႆၵေႃႈ လူဝ်ႇလႆႈႁဵတ်းတေႃႇတႄႉႁႃႉ၊ လူဝ်ႇလႆႈႁဵတ်းတႄႉတႄႉႁႃႉ။ လူဝ်ႇႁဵတ်းတႄႉတႄႉဢိူဝ်ႈၼႃႇ။ ၶဝ်ၵႂႃႇႁိူၼ်းၵေႃႈဝႃႈ ၶဝ်ၵေႃႈတမ်းၸႂ်ၼၼ်ႉ။ ဢေႃႈ ၵူၼ်းတီႈႁိူၼ်းႁဝ်း ၵႂႃႇၶဝ်ႈၵၢၼ်တြႃးဝႃႈ ႁေး ႁႂ်ႈၶဝ်ၸဵဝ်းထူပ်းတြႃးႁႂ်ႈၵမ်းလႃႈ၊ ၶဝ်ၵႂႃႇႁဵတ်းတႄႉတႄႉဝႃႈဝႃႈ ဢိူဝ်ႈ ၼႆ ပိူၼ်ႈၵေႃႈယုမ်ႇၸိူင်ႉၼၼ်ၼေႃႈ။ ယေႃးၵီႇၶဝ် ပေႃးမႃးၽႅဝ်ၵႃႈၼႆႉ သမ်ႉႁဵတ်းတႄႉတႄႉလႄႈ မိူၼ်တင်းႁဝ်းၶိုၼ်းလႅၼ်တူဝ်ၸဝ်ႈၵဝ်ႇဢိူဝ်ႈ။ လူဝ်ႇလႆႈႁဵတ်းတႄႉတႄႉ ဢဝ်တမ်းၸႂ်တမ်းၶေႃး ၶဝ်ႈတင်း 10 ဝၼ်းၼႆႉ ၵူၼ်းၸႂ်ႉလီပိူၼ်ႈၵေႃႈ ၵဝ်တေဢမ်ႇႁဵတ်းယဝ်ႉ၊ ၵူၼ်းလီၸႂ်ႉပိူၼ်ႈၵေႃႈ ၵဝ်တေဢမ်ႇႁဵတ်းယဝ်ႉ၊ ၵဝ်တေၸႂ်ႉတူဝ်ၵဝ် ႁႂ်ႈမၼ်းပႆၼိူဝ်သဵၼ်ႈတၢင်းတြႃး ဢမ်ႇပၼ်ပိူင်ႈ ဢမ်ႇပၼ်ႁိူင်ႈ ဢမ်ႇပၼ်ၵိူင်းဢဝ်ၼႆ။ ပေႃးႁဝ်းတႅပ်းတတ်းၸႂ်ႁဝ်းလႆႈၸိူင်ႉၼႆတႄႉ ၼႃႈၵၢၼ်တြႃးႁဝ်း တေၸဵဝ်းၶိုၼ်ႈယႂ်ႇမႃး။ ၵွပ်ႈႁၢင်ႈႁဝ်းပႃးၸႂ်တႄႉတႄႉၵေႃႈမႆႈ ပေႃးပႃးၸႂ်တႄႉတႄႉႁဵတ်းၼႆၵေႃႈ ၼႃႈၵၢၼ်ၼႆႉ မၼ်းၵႂႃႇတၢင်းၼႃႈလႆႈဢိူဝ်ႈ။ ပေႃးဢမ်ႇပႃးၸႂ်ႁဵတ်းၼႆတႄႉၵေႃႈ မၼ်းတႆႇလႆႈၼိူဝ်သဵၼ်ႈတၢင်းမၼ်းၼႆၵေႃႈ ႁဝ်းတေၼၢၼ်းထိုင်တီႈယွတ်ႈ တေၼၢၼ်းႁွတ်ႈတီႈပၢႆ။ ဢၼ်ၼႆႉႁွင်ႉဝႃႈ ဢတ်ႉတႃႇထိပတိဝႃႈ ႁွင်ႉဝႃႈၵေႃႈ မၢႆသွင် လေႃးၵႃႇထိပတိဝႃႈ။ မၢႆသွင်ၼႆႉပဵၼ်သင်။ လေႃးၵႃႇထိပတိဝႃႈၼႆႉ တေလႆႈဢဝ်လေႃးၵ ႁဵတ်းပဵၼ်ပိူင်လူင်မၼ်းဝႃႈ။ လေႃးၵဝႃႈၼၼ်ႉ ပဵၼ်ဢီႈသင်လႃႇၼႆ ပဵၼ်ႁိမ်းႁွမ်းႁဝ်း ဢဝ်ႁိမ်းႁွမ်းႁဝ်း ႁဵတ်းပဵၼ်ပိူင်လူင်မၼ်းဝႃႈ။ ဢဝ်သင်ႁဵတ်းပဵၼ်ပိူင်လူင်။ ႁဝ်းမႃးၽႅဝ်တီႈပၢင်တြႃးယဝ်ႉၼႆၵေႃႈ တေလႆႈဢဝ်ႁိမ်းႁွမ်းႁဝ်း ႁဵတ်းပဵၼ်ပိူင်လူင်မၼ်း။ သမ်ႉတေလႆႈႁဵတ်းဢဝ်ႁိမ်းႁွမ်းႁဝ်း ႁဵတ်းပဵၼ်ပိူင်လူင်မၼ်းလႃႇၼႆ ႁဝ်းတူၺ်းၵူၼ်းႁိမ်းႁွမ်းႁဝ်း ပိူၼ်ႈမႃးၶဝ်ႈၵၢၼ်တြႃး ပိူၼ်ႈၼင်ႈတြႃးၼႆၵေႃႈ ပိူၼ်ႈၶတ်းၸႂ်ၼင်ႈ ပႃးၸႂ်ပႃးၶေႃး ၼိမ်တူဝ်ၼိမ်ၶေႃး ပိူၼ်ႈၼင်ႈတႄႉတႄႉဝႃႈဝႃႈ။ ဢၼ်ႁဝ်းသမ်ႉမႃးၸွမ်းၼႂ်းၵႄႈပိူၼ်ႈၼႆႉ ႁဝ်းသမ်ႉပႃးၸႂ်တႄႉတႄႉဝႃႈဝႃႈ ၼိမ်တူဝ်ၼိမ်ၸႂ် ၶတ်းၸႂ်တြႃးၼႆၵေႃႈ ႁဝ်းလူဝ်ႇတူၺ်းႁိမ်းႁွမ်းႁဝ်း ဢေႃႈ ပိူၼ်ႈမႃးၼႆႉၼေႃႈ ပိူၼ်ႈမႃးႁဵတ်းတႄႉတႄႉဝႃႈၼႆ မႂ်းသမ်ႉႁဵတ်းတႄႉတႄႉလႃႇမႃး မႂ်းဢမ်ႇလီဢၢႆပိူၼ်ႈႁႃႉၼႆ လူဝ်ႇၶိုၼ်းသွၼ်တူဝ်ၸဝ်ႈၵဝ်ႇႁဵတ်းၼႆဝႃႈ ယေႃးၵီႇၶဝ်။ ပိူၼ်ႈၵေႃႈပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈဝႆႉၼႃႇ မႂ်းၵေႃႈပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈဝႆႉ ပိူၼ်ႈတင်းႁဵတ်းလႆႈ ႁဵတ်းသင်မႂ်းဢမ်ႇႁဵတ်းလႆႈဢႃႈ မႂ်းပေမႃးၶုၺ်ႈ မႂ်းပေမႃးငႅမ်ႉလႃႇၼႆ လူဝ်ႇၶိုၼ်းသင်ႇသွၼ်တူဝ်ၸဝ်ႈၵဝ်ႇဝႃႈၼႆ။ တေလႆႈသင်ႇသွၼ်ၽႂ်။ ၼႂ်းလေႃးၵၼႆႉ ဢၼ်သင်ႇသွၼ်ယၢပ်ႇသေပိူၼ်ႈၼၼ်ႉၼႆ မၼ်းၸႂ်ႈလုၵ်ႈႁဝ်းလၢင်းႁဝ်း မၼ်းၸႂ်ႈမေးႁဝ်း မၼ်းၸႂ်ႈၽူဝ်ႁဝ်း ၼေႃႈ မၼ်းၸႂ်ႈပိူၼ်ႈတၢင်ႇၵေႃႉဝႃႈ ဢၼ်သင်ႇသွၼ်ယၢပ်ႇသေပိူၼ်ႈၼႆႉ ဢၼ်သင်ႇသွၼ်ယၢပ်ႇသေပိူၼ်ႈၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ဢတ်ႉတႃႇႁိ ၵိလတုတ်ႉတမေႃး သင်ႇသွၼ်တူဝ်ၸဝ်ႈၵဝ်ႇၼႆႉ ယၢပ်ႇသေပိူၼ်ႈဝႃႈၼႆ ၽြႃးပဵၼ်ၸဝ်ႈဝႃႈ။ သင်ႇသွၼ်တူဝ်ၸဝ်ႈၵဝ်ႇၼႆႉ ပဵၼ်သင်သေပိူၼ်ႈ။ ဢၼ်ယၢပ်ႇသေပိူၼ်ႈၼႆႉ သင်ႇသွၼ်တူဝ်ၸဝ်ႈၵဝ်ႇၸင်ႇဝႃႈ ၼင်ႇႁိုဝ်ႁဝ်းပေႃးတေမေႃသင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇၼၼ်ႉ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃး ဢထိပတိသၢမ်ပႃးၼႆႉ ပၼ်ရႁၢၼ်းၶဝ် သင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇလႄႈ တူၺ်းလူး ပိူၼ်ႈႁဵတ်းလႆႈ မႂ်းဢမ်ႇႁဵတ်းလႆႈႁႃႉ၊ ပိူၼ်ႈပဵၼ်လႆႈ မႂ်းဢမ်ႇပဵၼ်လႆႈႁႃႉ၊ ပိူၼ်ႈၵေႃႈပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈၵူၺ်း မႂ်းၵေႃႈပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈၵူၺ်း၊ ၶတ်းၸႂ်လႄႈၸၢႆးဢိူၺ်း ၶတ်းၸႂ်လႄႈယိင်းဢိူၺ်း။ ပေႃးဢမ်ႇႁဵတ်းဢၼ်ၼၼ်ႉ တြႃးၼၼ်ႉ ၽႂ်သုၵ်ႈလႆႈၵေႃႈမၼ်းလီ ၽႂ်သီလႆႈၵေႃႈမၼ်းၵဵင်ႈၵူၺ်း။ ပေႃးမႂ်းဢမ်ႇႁဵတ်းၼႆၵေႃႈ မႂ်းတေႁဵတ်းႁိုဝ်ၸၢင်ႈႁူႉဢၼ်တြႃးလႃႇ။ မႂ်းပေႃးၶဝ်ႈၸႂ်ဝႃႈ မႂ်းႁဵတ်းၵၢၼ်တြႃးယဝ်ႉ ပေႃးမႂ်းဢမ်ႇႁဵတ်းတႄႉတႄႉၼႆၵေႃႈ မႂ်းတေမႃးႁဵတ်းဢဝ်ၸိုဝ်ႈသဵင်မၼ်းၵူၺ်းႁႃႉၼႆ ၶိုၼ်းသွၼ်တူဝ်ၸဝ်ႈၵဝ်ႇ။ ယေႃးၵီႇၶဝ်မႃးႁဵတ်းၵၢၼ်တြႃးၼႆႉ မႃးႁဵတ်းဢဝ်ၸိုဝ်ႈသဵင်မၼ်းၵူၺ်းႁႃႉ ၼၼ်ႉၵေႃႈ မႃးႁဵတ်းဢဝ်ၶႂ်ႈလႆႈတြႃးႁႃႉ။ ပေႃးၶႂ်ႈလႆႈတြႃးၼႆ တေလႆႈႁဵတ်းၸေႃႉၸႄႉႁႃႉ တေလႆႈႁဵတ်းတႄႉတႄႉႁႃႉ။ ဢတ်ႉတႃႇ ႁၼ်ဝႃႈ လေႃးၵႃႇထိပတိဝႃႈ တေလႆႈတူၺ်းႁိမ်းႁွမ်းႁဝ်းလႄႈ ၶတ်းၸႂ်ဢဝ် ဢဝ်မႃးပဵၼ်ႁႅင်းၸဝ်ႈၵဝ်ႇ။ ယေႃးၸိူဝ်းမႃးၶဝ်ႈၵၢၼ်တြႃးတီႈၵႃလိၼႆႉ ဢၼ်ဢႃႇယုယႂ်ႇသေႁဝ်းၸွင်ႇပႃး။ ႁဝ်းလူဝ်ႇဢဝ်ၸိူဝ်းၼၼ်ႉႁဵတ်းႁႅင်းႁဝ်းဢႃႈၼႆႉ။ ႁႃး ႁဵတ်းသင်သမ်ႉတေလႆႈၵႂႃႇတူၺ်းၸိူဝ်းဢၼ်ဢႃႇယုယႂ်ႇသေႁဝ်း မႃးႁဵတ်းႁႅင်းတြႃးလႃႇ။ ၵႂႃႇတူၺ်းဝႃႈ ၽြႃးပဵၼ်ၸဝ်ႈသွၼ်ဝႃႈ ၵႂႃႇတူၺ်းၸိူဝ်းဢၼ်ဢႃႇယုယႂ်ႇသေႁဝ်း ထဝ်ႈသေႁဝ်း ၶဝ်ႈသေႁဝ်း ၵႄႇသေႁဝ်း ထဝ်ႈသေႁဝ်း ၶွမ်ႇသေႁဝ်း ငွမ်ႇသေႁဝ်း ၵႂႃႇတူၺ်းၵူၼ်းၸိူဝ်းၼၼ်ႉ။ ဢေႃႈ ၵူၼ်းဢၼ်ဢႃႇယုယႂ်ႇ ၵူၼ်းထဝ်ႈၵေႃႉၼၼ်ႉ ဢေႃႈ မႃးၶဝ်ႈတြႃးၼႆႉ သမ်ႉပေႃးၵွမ်ႈၵွၵ်းငွၵ်းဢဝ် ဢလူဝ်ႇ မၼ်းၼႆႉ ထဝ်ႈသေတႃႉၵေႃႈ ထဝ်ႈဢမ်ႇပႅတ်ႈလၢႆၼေႃႈ။ ၶတ်းၸႂ်တြႃးဝႆႉတူဝ်ၼိမ်ၸႂ်ၼိမ် ၶိင်ႇပိူၼ်ႈၶိုၼ်ႈၵေႃႈ မၼ်းၶိုၼ်ႈ ၶိင်ႇပိူၼ်ႈၼင်ႈၵေႃႈ မၼ်းၼင်ႈ။ ဢလူဝ်ႇ မၼ်းၼႆႉ ပွင်ပဵၼ်လႆႈတႄႉၼေႃႈ။ မၼ်းၼႆႉ ထဝ်ႈယဝ်ႉၵဝ်တႄႉတႄႉ ၼႆ လူဝ်ႇလႆႈတူၺ်းၵူၼ်းထဝ်ႈဢေႃႈ ဢဝ်ပဵၼ်ဢဵၼ်ႁႅင်းႁဝ်းဢႃႈ။ ဢဝ်ပဵၼ်ဢဵၼ်ႁႅင်းၽႂ် ဢဝ်မႃးပဵၼ်ဢဵၼ်ႁႅင်း။ ဢေႃႈ တႄႉမၼ်းထဝ်ႈတႄႉၼၼ်ႉ မၼ်းတင်းႁဵတ်းၼႃႇ ၵဝ်ၼႆႉတိုၵ်ႉၼုမ်ႇယူႇၼႃႇ ႁဵတ်းသင်ၵေႃႈဢမ်ႇႁဵတ်းလႆႈလႃႇၼႆ လႄႈ ဢဝ်ၵူၼ်းလူင် ၵူၼ်းထဝ်ႈၼႆႉ ႁဵတ်းပဵၼ်ႁႅင်းတြႃးႁဝ်း ယေႃးၵီႇတေလႆႈႁဵတ်းၼႆ ဝႆႉဝၢင်းၸႂ်ဝႃႈ ၸႂ်ဢမ်ႇၶႂ်ႈၶၢမ်ႇမဵဝ်းၼႆႉတႄႉ လီမီးယူႇဝႃႈၼႆ။ မႃႇၼမဵဝ်းၼႆႉ လီမီးဢႃႈ တေႃႈမၼ်းပဵၼ်လႆႈ ႁဵတ်းသင်ၵေႃႈဢမ်ႇပဵၼ်လႆႈဢႃႈၼႆ။ မႃႇၼဢၼ်ၼႆႉတႄႉ ပဵၼ်မႃႇၼမီးၽွၼ်းလီဝႃႈ မႃႇၼဢမ်ႇဢွၼ်တူၵ်းငရၢႆးဝႃႈဢၼ်ၼႆႉ။ ၼႆႉ တေလႆႈတူၺ်းၵူၼ်းထဝ်ႈ ဢဝ်မႃးသွၼ်တူၺ်း ၵူၼ်းထဝ်ႈလႄႈၵူၼ်းၼုမ်ႇၼႆႉ ယေႃးၵီႇၶဝ်မႃးၶေႉၵၼ်တူၺ်းၼႆႉ ၵူၼ်းထဝ်ႈတင်းၵူၼ်းၼုမ်ႇၼႆႉ ၶေႉၵၼ်လႅၼ်ႈၽႂ်းၽႂ်းၽၢႆၽၢႆၼႆ ၽႂ်တေလႅၼ်ႈၽႂ်း ၵူၼ်းၼုမ်ႇၽႂ်းႁႃႉ ၵူၼ်းထဝ်ႈၽႂ်းႁႃႉ။ ႁဝ်းပဵၼ်ၵူၼ်းၼုမ်ႇၼႆႉ မၼ်းၵေႃႈလႅၼ်ႈ ၶေႉၵၼ်တင်းၵူၼ်းထဝ်ႈၼႆၵေႃႈ ႁဝ်းၵူၼ်းၼုမ်ႇၼႆႉ ႁဝ်းလႅၼ်ႈပေႉမၼ်းယူႇၼႆ ၵူၼ်းၼုမ်ႇပေႉယူႇ ၸွင်ႇပေႉဢမ်ႇပေႉ။ ၵူၼ်းၼုမ်ႇလႄႈၵူၼ်းထဝ်ႈ ၶေႉၵၼ်ပႆၶိုၼ်ႈလွႆၼႆ ၽႂ်တေၽႅဝ်ဢွၼ်တၢင်း။ ၵူၼ်းၼုမ်ႇၼႆႉ မၼ်းႁႅင်းႁႂ်ႈၵူၼ်းထဝ်ႈလူင်လၢႆ လၢတ်ႈတီႈတိုၵ်းမၼ်း။ ၵူၼ်းၼုမ်ႇလႄႈတင်းၵူၼ်းထဝ်ႈ ၵၼ်ႉၵၼ်ၼႆ ၽႂ်တေပေႉ။ ၵေႃႈယႃႇပေၵၼ်ႉတဵင်ႈၵွၼ်ႇၼႃႇ။ ၵူၼ်းၼုမ်ႇၼႆႉ ႁႅင်းယႂ်ႇႁႂ်ႈၵူၼ်းထဝ်ႈၼႆ ႁဵတ်းႁႂ်ႈၵေႃႈၵၼ်ႉပေႉၵူၼ်းထဝ်ႈ။ ၵူၺ်းၵႃႈ ထိုင်တီႈမႃးၼင်ႈၵၼ်တြႃးၼႆတႄႉ ၵူၼ်းၼုမ်ႇသမ်ႉပေႉလႆႈၵူၼ်းထဝ်ႈၼႆတႄႉ မၼ်းမီးသရေႇဢိတ်းဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ မၼ်းထဝ်ႈတႄႉၼၼ်ႉ မၼ်းၼင်ႈပဵၼ်လႄႈ ႁႅင်းမၼ်းပဵၼ်လႄႈ မိူဝ်ႈပႆႇၶုၺ်ႈတႄႉၼၼ်ႉၼႃႇ ဢၢႆဢိူဝ်ႈ ၶိုၼ်းဝႃႈၶိုၼ်းတူဝ်ၸဝ်ႈၵဝ်ႇ ယႃႇပေၵႂႃႇဝႃႈတီႈပိူၼ်ႈ ၼေႃႈ။ ဢတ်ႉတႃႇႁိ ၵိလတုတ်ႉတမေႃး ၶိုၼ်းသင်ႇသွၼ်တူဝ်ၸဝ်ႈၵဝ်ႇ။ မိူဝ်ႈပဵၼ်ၵူၼ်းၼုမ်ႇ ပိူၼ်ႈထဝ်ႈမႃး ပိူၼ်ႈၼင်ႈပဵၼ်လႆႈ မႂ်းၼႆႉ တိုၵ်ႉၼုမ်ႇတိုၵ်ႉၵမ် တႄႉၼႆႉ ၶေႉၵၼ်လႅၼ်ႈၵေႃႈမိူဝ်းပေႉ ၶေႉၵၼ်ၶိုၼ်ႈလွႆၵေႃႈမိူဝ်းပေႉ ၵၼ်ႉၵၼ်ၵေႃႈမိူဝ်းပေႉ ႁိုဝ်မႃးၼင်ႈတြႃး ၼိမ်တူဝ်ၼိမ်ၸႂ်ၼႆႉ မၼ်းပဵၼ်လႆႈၼႆ မႂ်းၶုၺ်ႈၵႅၼ်ႇလႃႇမႃး မႂ်းသမ်ႉတေဢွၵ်ႇမူၼ်းပူၼ်ႉလူတ်ႉလႆႈ မိူဝ်ႈလႂ်လႃႇၼႆ သင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇဢႃႈ။ သင်ႇသွၼ်ၽႂ်။ သင်ႇသွၼ်ၼႃႇ။ ယဝ်ႉၵေႃႈ မႃးတူၺ်း ၵႂႃႇတႅၵ်ႈၵူၼ်းထဝ်ႈႁေလႄႈ ဢဝ်ႁႅင်း ဢဝ်ႁဵတ်းပဵၼ်ႁႅင်းတြႃးႁဝ်း။ ၼႂ်းဢၼ်မႃးၶဝ်ႈၵၢၼ်တြႃးၼၼ်ႉၼႆႉ ၵူၼ်းဢၼ်ဢႃႇယုလဵၵ်ႉသေႁဝ်းၸွင်ႇပႃး။ ၼႆႉၵေႃႈ ႁဝ်းလူဝ်ႇၵႂႃႇတူၺ်း ၸိူဝ်းဢၼ်ဢႃႇယုလဵၵ်ႉၼွႆႉႁဝ်းၵေႃႈ ၶိုၼ်းဢဝ်ႁဵတ်းႁႅင်းတြႃးႁဝ်း ၸိူဝ်းၵူၼ်းယႂ်ႇၵူၼ်းထဝ်ႈၼႆႉဝႃႈ။ ၼႆႉ သမ်ႉတေလႆႈႁဵတ်းႁိုဝ် မႄးလႅၵ်ႈလၢႆႈၸႂ် ႁဵတ်းႁိုဝ်ႁၼ်ထိုင်ၼႆ တူၺ်းၶိုၼ်းၸိူဝ်းဢၼ်လဵၵ်ႉၼၼ်ႉ ဢေႃႈ ပိူၼ်ႈယင်းတိုၵ်ႉၼုမ်ႇတိုၵ်ႉၵမ်တိုၵ်ႉၵေႃႉလဵၵ်ႉယူႇလႄႈ ပိူၼ်ႈပေႃးမႃးၶဝ်ႈၵၢၼ်တြႃးႁေ မေႃထိင်းတူဝ်ထိင်းၸႂ် ၼိမ်တူဝ်ၼိမ်ၸႂ်ယဝ်ႉ။ ဢေႃႈ ဢၼ်မႂ်းၼႆႉ ဢႃႇယုပေႃးယႂ်ႇပေႃးထဝ်ႈ မႂ်းတိုၵ်ႉပႆႇမေႃထိင်းတူဝ်ထိင်းၸႂ်မႂ်းႁႃႉ၊ မႂ်းၼႆႉထဝ်ႈထဝ်ႈ ပေႃးၸမ်ၶဝ်ႈပႃႇႁဵဝ်ႈၼႆၼေႃႈ ၼႆ ၶိုၼ်းဝႃႈတီႈတူဝ်ၸဝ်ႈၵဝ်ႇဝႆႉၼႆဝႃႈ။ တေလႆႈဝႃႈတီႈပိူၼ်ႈၼႃႇ ဝႃႈတီႈၸဝ်ႈၵဝ်ႇဢႃႈ။ ယႃႇပေၵႂႃႇဝႃႈတီႈပိူၼ်ႈၼႃႇ၊ သင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇ ၸိူဝ်းဢႃႇယုယႂ်ႇၼႆႉ။ မႂ်းလူၺ်း ပိူၼ်ႈပဵၼ်ပၢၼ်လုၵ်ႈဢွၼ်ႇမႂ်း လၢၼ်ဢွၼ်ႇမႂ်းၵူၺ်း၊ ပိူၼ်ႈပေႃးမီးၸႂ်ၽြႃးတြႃး ပိူၼ်ႈပေႃးမီးၸႂ်ဢႃးထုတ်ႈတြႃး၊ မႂ်းၼႆႉတိုၵ်ႉမႃး ပႆႇၶႂ်ႈႁဵတ်းတြႃးၼႆႉ တိုၵ်ႉၶႂ်ႈမႃး လိင်ႉမဵဝ်း လိင်ႉမဵဝ်းၼႆႉ မႂ်းဢမ်ႇဢၢႆတူဝ်မႂ်းႁႃႉ ဢၢႆထဝ်ႈဢိူၺ်း ၼႆ သွၼ်ၶိုၼ်းတူဝ်ၸဝ်ႈၵဝ်ႇႁႂ်ႈၼႆဝႃႈ။ မႂ်းဢမ်ႇဢၢႆတူဝ်မႂ်းႁႃႉ ၼၢႆးထဝ်ႈၼႆႉဢိူဝ်ႈ ၼႆ။ တေလႆႈဝႃႈတီႈပိူၼ်ႈၼႃႇ ဝႃႈတီႈၶိုၼ်းၸဝ်ႈၵဝ်ႇဢႃႈ၊ ဝႃႈၶိုၼ်းၸဝ်ႈၵဝ်ႇၼႆႉ မီးၵႂႃႇဝႃႈတီႈပိူၼ်ႈ ၵမ်းပိူၼ်ႈၽိတ်းၸႂ် ႁဵတ်းၼႆသွၼ်ဝႃႈ။ ပိူၼ်ႈတိုၵ်ႉလဵၵ်ႉ ပိူၼ်ႈပေႃးမေႃႁႃတြႃးၼႆႉ မႂ်းဢမ်ႇလီဢၢႆလုၵ်ႈဢွၼ်ႇၼႃႇ ၵူၼ်းထဝ်ႈဢိူၺ်း၊ မႂ်းယႃႇပေႁဵတ်းငဝ်းပိူဝ်ႈထိူဝ်ႈယဝ်ႉၼႆ သွၼ်ၶိုၼ်းတူဝ်ၸဝ်ႈၵဝ်ႇဢႃႈ။ ယႃႇပေႁဵတ်းသင် ငဝ်းပိူဝ်ႈထိူဝ်ႈ ပဵၼ်သင် ငိူဝ်ႈပိူဝ်ႈထဝ်ႈၼႆမႃးၼႆႉ ယႃႇပေၵႂႃႇဝႃႈတီႈပိူၼ်ႈၼႃႇ။ ဝႃႈၶိုၼ်းၽႂ်။ ဝႃႈၶိုၼ်းတူဝ်ၸဝ်ႈၵဝ်ႇၼႆႉ မႂ်းၼႆႉ ပေႃးတူၺ်းၶၢဝ်းယၢမ်း မႂ်းဢမ်ႇပေႃးၵိုတ်းၼမ်မႃးၼႃႇ၊ သင်ပဵၼ်ၵၢင်ဝၼ်းၵေႃႈ ၸမ်တူၵ်းၸမ်မူၵ်းၸမ်လွႆယဝ်ႉ။ ပိူၼ်ႈၼုမ်ႇတၢၼ်ႇၼၼ်ႉ ပိူၼ်ႈပေႃးမႃးႁႃၵၢၼ်ဢဝ် မႂ်းၼႆႉ ၶၢဝ်းယၢမ်းဢမ်ႇပေႃးမီး၊ ၶတ်းၸႂ်လႄႈ ၶတ်းၸႂ်လႄႈ ယႃႇပေပၼ်မၼ်းပႅတ်ႈလၢႆၼႃႇ ၼႆ တေလႆႈဢဝ်ႁိမ်းႁွမ်းႁဝ်း ႁဵတ်းပိူင်လူင်မၼ်း။ ၼင်ႈတြႃး ၼင်ႈၼႂ်းၵႄႈၵၢင် ပိူင်တူၺ်း ဢဝ်ၵူၼ်းႁိမ်းႁွမ်းႁဝ်း ပိူၼ်ႈၵေႃႈၼင်ႈ ၼိမ်တူဝ်ၼိမ်ၸႂ် ႁဝ်းၵေႃႈၶတ်းၸႂ်ၼင်ႈ ၼိမ်တူဝ်ၼိမ်ၸႂ်။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းမႃးၼင်ႈၸွမ်းၵၼ်တီႈၼိူဝ် ႁူင်းထမ်းလူင်ၼႆႉၼႆႉ ဢၼ်ၼႆႉမၼ်းပဵၼ်လေႃးၵႃႇထိပတိဢႃႈ။ ပဵၼ်ဢီႈသင် လေႃးၵႃႇထိပတိ ဢဝ်ႁိမ်းႁွမ်းႁဝ်း ႁဵတ်းပဵၼ်ႁႅင်းႁဝ်းဢႃႈၼႆႉ။ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ပိူၼ်ႈၵေႃႈပႆႇလုၵ်ႉ ႁဝ်းၵေႃႈပႆႇလုၵ်ႉဢေႈၼႆ ႁႅင်းႁဝ်းတဝ်ႈၵၼ်ၼႃႇ။ သႃႇသတ ပိသေၼ ပိစယေႃးၼႆႉ ဢဝ်ဢဵၼ်ႁႅင်းႁူမ်ႈၵၼ်ၼႆလႄႈ မႃးၼင်ႈႁူမ်ႈၵၼ် ဢၼ်ၼႆႉမၼ်းပဵၼ် သႃႇသတ ပိသေၼ ပိစယေႃး ပေႃးပထၢၼ်းဝႃႈ ၵဝ်ၵေႃႈၵုမ်းမႂ်း မႂ်းၵေႃႈၵုမ်းၵဝ် ႁဝ်းၼင်ႇၵၼ်တင်းသဵင်ႈ ၵုမ်းၸွႆႈႁႅင်းတြႃးၵၼ်ၼႆႉ။ ဢေႃႈ ပိူၼ်ႈၵေႃႈပႆႇၶျႃႉ ႁဝ်းၵေႃႈပႆႇၶျႃႉ ဢေႈ ၶတ်းၸႂ်ယိူၼ်ႉၵၼ်ႈၶၼ်တီႈ ပႃႇရမီႇၶိုၼ်ႈငၵ်းၵႂႃႇၼႆႉ 1 မွင်း 1 မွင်းၼႆႉ ႁဝ်းၼင်ႈပူၼ်ႉမႃး ပူၼ်ႉမႃး ပူၼ်ႉမႃး လၢႆၶိင်ႇၼႆႉၼႆႉ ၵွပ်ႈပိူဝ်ႈႁဝ်းဢဝ်ဢဵၼ်ႁႅင်း ဢထိပတိၼႆႉၼေႃႈ လေႃးၵႃႇထိပတိၼႆႉလႄႈ ႁဝ်းၼင်ႈလႆႈမႃး။ သမ်ႉမႃးမီးႁဝ်းၵေႃႉလဵဝ် တိင်ႇတိဝ်းလႄႈ မႃးၼင်ႈ 1 ၼႃႇရီႇ ႁင်းၵူၺ်းႁဝ်းၼႆႉတႄႉ ၶႂ်ႈပဵၼ်ယၢပ်ႇဝႆႉဢေႃႈ ဝႃႈၼၼ်ၼႃႇ။ မႃးၼင်ႈတူၺ်းၵေႃႉလဵဝ် တိင်ႇတိဝ်း မီးယူႇၵေႃႉလဵဝ် ၵႂႃႇၼင်ႈတူၺ်းၵေႃႈ မၼ်းပေႃးယူႇလႆႈႁိုင် မၼ်းမီးႁိမ်းႁွမ်း မၼ်းမီးႁႅင်းဢေႃႈ။ ပေႃးယေႃးၵီႇၶဝ်ယူႇ ပေႃးလူင်းမိူဝ်း ၵၢင်ၶမ်ႈမိူဝ်းၼင်ႈတူၺ်း တီႈၼွၼ်းၽႂ်တီႈၼွၼ်းမၼ်းလႃႈ။ ၵေႃႈလႆႈၼင်ႈတူၺ်း တီႈဝႃႈၶိုၼ်းၼႆႉၼႆ ပိူၼ်ႈသမ်ႉၼင်ႈဢဝ် ပိူၼ်ႈသမ်ႉၼွၼ်းမူတ်းဢေႃႈ။ ၽၢႆႇတၢင်းပုၼ်ႉၵေႃႈ ၼွၼ်းဢုပ်ႇၶူၼ်ၶူတ်ႉၶူတ်ႉ၊ ၽၢႆႇၼႆႉၵေႃႈ ၼွၼ်းဢုပ်ႇၶူၼ်ၶွတ်ႉၶွတ်ႉ။ ႁဝ်းၵေႃႈၼင်ႈၼင်ႈဢႃႈ သႂ်ႇမႃး ပိူၼ်ႈၼွၼ်းမူတ်းဢႃႈၼႃႇ မႃး ၵမ်းမႃး ၵၢင်ၶိုၼ်းၼႆႉ ပေႃးဢမ်ႇၼွၼ်းၼႆႉ တႃၼွၼ်းလူႉၼႆႉ ၵမ်းမႃး ပဵၼ်တူၺ်းတူဝ်တူၺ်းတႃ ႁိုဝ်ႁူႉႁႅၼ်း မေႃဝူၼ်ႉတႂ်ႈဝူၼ်ႉၼိူဝ်မႃးၼႆႉ ၼေႃႈ ပိူၼ်ႈၵေႃႈၼွၼ်းၼႃႇ ႁဝ်းၵေႃႈလူဝ်ႇၼွၼ်းယူႇ ၶတ်းၸႂ်ၵႂႃႇ ႁဵတ်းတူၺ်းၵႂႃႇၼႃႇ ႁိမ်းႁွမ်းမၼ်း မီးဢၼ်ၸၼ်ႁဵတ်းၼႃႇ ပိူၼ်ႈဝႃႈၼွၼ်းၶေႃႈၶႃႈ ၶေႃႈၶႃႈ ၼွၼ်းလပ်းမူတ်းၽေႃႈၽေႃႈ ဢၼ်ႁႃတိုၵ်ႉမႃးၼင်ႈ ႁိ ၶမ်ႈၼႆႉတႄႉ ၼင်ႈၵေႃႈဢမ်ႇထူင်ဢႃႈယဝ်ႉ ဝႃႈၼႆ ၸႂ်ၼႆႉဢူၼ်ႈမႃးတႄႉ မၼ်းမီးႁိမ်းႁွမ်းပၼ်ႁႅင်းဢႃႈ သႂ်ႇမႃးၵႆႉဝႃႈၸိူင်ႉၼႆ တၢၼ်ႇၵေႃႈလႄႈ ၵႂႃႇၶွင်လီဢမ်ႇတၢပ်ႈၼမ် ႁိုဝ် ယဝ်ႉယဝ်ႉ။ ဢၼ်ၼႆႉ ပေႃးဢမ်ႇမီးဢထိပတိဝႃႈၼၼ် မၼ်းၸၢင်ႈပဵၼ်ၼႆဢႃႈ။ ပေႃးႁဝ်းမႃးႁူမ်ႈႁႅင်းၵၼ် ဢေႃႈ ၵဝ်ၵေႃႈၼင်ႈ မႂ်းၵေႃႈၼင်ႈ ႁႅင်းႁဝ်းၵုမ်ႇၵၼ် ပိူၼ်ႈၵေႃႈပႆႇပေႃး ႁဝ်းၵေႃႈပႆႇပေႃး ပေႃးႁဝ်းလုၵ်ႉၵႂႃႇၼႆ ႁဝ်းလူဝ်ႇဢၢၼ်းၼႃႇႁိမ်းႁွမ်းႁဝ်း ၸင်ႇဝႃႈ ဢမ်ႇဝႃႈ ပေႃးသမ်ႉၵႆႉၽိုၼ်ႉယူႇတိၵ်းတိၵ်းၼႆ ဢေႃႈ မႃးတူၺ်းႁိမ်းပိူၼ်ႈလူး ပိူၼ်ႈၼင်ႈၶတ်းၸႂ်ၼင်ႈၼိမ်ၼိမ်မႃး မႃးၼႆႉၼင်ႈၵၼ်ၼင်ႈၶိုၼ်း ပိူၼ်ႈဢၼ်ၵႆႇမႄးတေၶႆႇလႃႇမႃးၼႆတႄႉ ၵူႈပိူၼ်ႈဝႃႈတီႈႁဝ်း ၼႆ ႁဝ်းလူဝ်ႇၶိုၼ်းသွၼ်တူဝ်ႁဝ်းၼႆ တေလႆႈသွၼ်ၽႂ် ယၢမ်ႈႁၼ်ဝႃႈ ၵႆႇမႄးတေၶႆႇလႄႈဝႃႈ မၼ်းၼိမ်လူး ၵႆႇမႄးတေၶႆႇ ၵမ်းမႃးယုၵ်ႉပိင်းၽၢႆႇၼႆႉ တႅၵ်ႇတႅၵ်ႇတႅၵ်ႇ ၵမ်းမႃးယုၵ်ႉၶႃၶွၼ်ႇၼႆႉ တႅၵ်ႇတႅၵ်ႇတႅၵ်ႇ ၼႆၼၼ်ႉၼႃႇ မိူၼ်ၸိူင်ႉယေႃးၵီႇၶဝ်ၼင်ႈႁႂ်ႈၽိုၼ်ႉတိၵ်းတိၵ်းၼၼ်ႉ။ ႁဝ်းလူဝ်ႇမေႃတူၺ်းႁိမ်းႁွမ်းဢႃႈ၊ ပေႃးတူၺ်းႁိမ်းႁွမ်း ဢေႃႈ ပိူၼ်ႈၵေႃႈၶတ်းၸႂ်ၼင်ႈၼိမ် ႁဝ်းၵေႃႈၶတ်းၸႂ်ၼင်ႈၼႆ တၢၼ်ႇၼႆႉၵေႃႈၼင်ႈၵႂႃႇ၊ တၢၼ်ႇတေၽိုၼ်ႉ ႁႃႈပွၵ်ႈၼႆၵေႃႈ ႁဝ်းၵေႃႈၽိုၼ်ႉၼႆသွင်ပွၵ်ႈၼႆၵေႃႈ ၵျႃႉမႃးလူး ၵမ်းၼႆႉ ဢဝ်ႁိမ်းႁွမ်းႁဵတ်းႁႅင်းႁဝ်း ဝႃႈၼၼ်ၼႃႇ။ ၼႆႉ ဢဝ်ႁိမ်းႁွမ်းမႃးႁဵတ်းႁႅင်းႁဝ်းၼႆႉ မၼ်းပဵၼ်ႁႅင်းၼႆ ၸင်ႇဝႃႈ တေလႆႈဢဝ် လေႃးၵႃႇထိပတိ ႁဵတ်းပဵၼ်ႁႅင်းႁဝ်း၊ ဢၼ်ၼႆႉပဵၼ်ဢၼ်ဢဝ်ႁိမ်းႁွမ်းႁဝ်း ႁဵတ်းပဵၼ်ႁႅင်းႁဝ်းဢႃႈ။ ၵမ်းၼႆႉ လေႃးၵႃႇထိပတိ မႃးထႅင်ႈဢၼ်ၼိုင်ႈၼႆႉ ပဵၼ်ႁၢင်ႈၼႆ ပရလေႃးၵ ဝႃႈ ယေႃးၵီႇၶဝ် ပရလေႃးၵ ႁိုဝ်ၵေႃႈ ပရလေႃးၵၼႆႉ ပွင်ႇဝႃႈ လေႃးၵၽၢႆႇၼွၵ်ႈ၊ လေႃးၵၽၢႆႇၼွၵ်ႈ ဢၼ်ႁဝ်းဢမ်ႇႁႃႁၼ် ဢၼ်ႁဝ်းဢမ်ႇႁၼ်လႆႈ ဢၼ်ႁဝ်းဢဝ်တႃၼိူဝ်ႉၵူၼ်းႁဝ်းတူၺ်း ဢမ်ႇႁၼ်လႆႈၼႆ ႁွင်ႉဝႃႈ ပရလေႃးၵ ႁွင်ႉဝႃႈႁိုဝ်ၵေႃႈ ၼႆႉ တူဝ်ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးႁႅင်းၼႆ ရႁၢၼ်းၶဝ်ၸဝ်ႈ ၵႂႃႇၶတ်းၸႂ်ၵၢၼ်တြႃးၼႆႉ ၶဝ်ၸဝ်ႈၵႂႃႇၼႂ်းထိူၼ်ႇၼႂ်းၶိူဝ်း ၵႂႃႇၵႃႈလႂ်။ ရႁၢၼ်းၶဝ် သူၵႂႃႇယူႇၵႃႈလႂ်ၵေႃႈယဝ်ႉ ၵႂႃႇယူႇၼႂ်းထိူၼ်ႇၼႂ်းၶိူဝ်းၵေႃႈယဝ်ႉ ပရလေႃးၵ ဢၼ်ဝႃႈၼၼ်ႉ မီးယူႇၼႃႇ၊ ၼွၵ်ႈလေႃးၵ ဢၼ်ႁဝ်းဢမ်ႇႁၼ်လႆႈၼၼ်ႉ မၼ်းတေမီးယူႇၼႆ။ မီးၸိူင်ႉႁိုဝ်လႃႇၼႆ ၵူၼ်းႁဝ်းၼႆႉ သင်သင်ၵေႃႈ မၼ်းမီးၽီပႂ်ႉတူဝ် မီးယင်းၵေႃႈ ၽီပႂ်ႉတူဝ်ၼႆႉ မၼ်းမီး ၸႂ်ႈႁႃႉ။ ၽီပႂ်ႉၵၢၼ်ႇၵျွင်းၶွင်သႅင်ၼႆႉၵေႃႈမီးယူႇ။ ၼေႃႇ လွင်းၽြႃး ၸဝ်ႈၶမ်း ဢၸႃႇတသတ်ႉ တေတႄႇဝၢၼ်ႈမိူင်း သၵ်ႉၵရၼႆႉ မၼ်းၸဝ်ႈတေတႄႇဝၢၼ်ႈမိူင်း တႃႇတေႁႄႉၵင်ႈၽေးၶဵၼ်ပိူၼ်ႈၼႆႉ တႃႇတေႁႄႉၵင်ႈၽေးၶဵၼ်မိူင်းၵေႃးသလၶဝ်ၼႆႉ မၼ်းၸဝ်ႈပိူၼ်ႈမႃးလိူၵ်ႈတီႈႁေၵေႃႈ မႃးတင်ႈႁၢင်ႈတင်ႈႁေႃမၼ်းၼႆႉ ၽီၶဝ်ၼႆႉ လႆႈငိၼ်းၶၢဝ်ႇဝႃႈ ၽြႃးပဵၼ်ၸဝ်ႈတေယေႃးၶိင်း မႃးပိုတ်ႇပၼ်မင်ႇၵလႃႇႁေႃ ၸဝ်ႈၶမ်းဢၸႃႇတသတ်ႉၼႆႉ ၽီၶဝ်ၼႆႉ မႃးဢဝ်တီႈယူႇ တီႈႁၢင်ႈတီႈႁေႃ ၼႂ်းပွၵ်ႉၼႂ်းၽၢႆႇ ပွၵ်ႉလႂ်ယွမ်ႇလႂ် ႁိူၼ်းလႂ်ပဵၼ်ႁိူၼ်းၵူၼ်းလူင်ၼႆႉ ၽီၽူႈတၶူဝ်းယႂ်ႇၼႆႉ မႃးဢဝ်တီႈယူႇဝႆႉ။ ဢၼ်ၼၼ်ႉ ႁွင်ႉဝႃႈ ၽီပႂ်ႉႁၢင်ႈပႂ်ႉႁေႃ။ ဢၼ်မႃးယူႇၸွမ်းပွၵ်ႉၸွမ်းၽၢႆႇၵေႃႈ ႁွင်ႉဝႃႈ ၽီပႂ်ႉယွၵ်ႉ ၽီပႂ်ႉပွၵ်ႉ။ ဢၼ်ပႂ်ႉၸွမ်းႁိူၼ်းၵေႃႈ ႁွင်ႉဝႃႈ ၽီပႂ်ႉႁိူၼ်းၼႆႉ မၼ်းမီးဢႃႈ။ ပရလေႃးၵ မၼ်းၼၼ်ႉ မၼ်းမီးၼႆႉ တေလႆႈပွင်ႇတီႈသုတ်းမၼ်းၵေႃႈ ၽီပႂ်ႉတူဝ်ၵေႃႈမီး၊ ၽီပႂ်ႉၵျွင်းၵေႃႈမီး၊ ၽီပႂ်ႉတူၼ်ႈမႆႉၵေႃႈမီး။ ၸွင်ႇမီးႁႃႉ ဢမ်ႇမီးဢႃႈ။ ပိူၼ်ႈဝႃႈၸိူင်ႉၼၼ်ၼႃႇ မီးၽီၼႆႉ။ ၽြႃးပဵၼ်ၸဝ်ႈၵေႃႈဝႃႈ တေဝလေႃးၵၼၼ်ႉ မၼ်းမီးၼႆႉ။ ႁဝ်းၼင်ႈတြႃး မၢင်ၵေႃႉၼႆႉ ၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း မႅင်းၶဝ်ၸဝ်ႈပႃးလဵဝ်ၼႆ ၶဝ်တေဝႃႈ ၵဝ်မႃးၼင်ႈၼႂ်းထိူၼ်ႇၼႆႉလႄႈ ၽႂ်ဢမ်ႇႁၼ်ၵဝ်။ ၸႂ်ၵဝ်တႄႉ ၶႂ်ႈဝူၼ်ႉႁႃႉ ၵဝ်တေဝူၼ်ႉဝၢၼ်ႈလူင်ၵႂႃႇ ၽႂ်ဢမ်ႇႁူႉၸွမ်းၼႆ ၵမ်ႈၽွင်ႈတေထၢင်ႇၸိူင်ႉၼႆ။ ၸိူဝ်းယေႃးၵီႇၶဝ်မႃးၼင်ႈတြႃးၼႆၵေႃႈ မၢင်ၸိူဝ်းၵေႃႈတေဝႃႈ ဢေႈ ႁဝ်းၼင်ႈပေႃးတူဝ်ႁဝ်းၼိမ်ၵႂႃႇယဝ်ႉ ပေႃးၸႂ်ႁဝ်းလႆႈၶႂ်ႈဝူၼ်ႉၵေႃႈဝူၼ်ႉယဝ်ႉ ပေႃးၶၢဝ်းယၢမ်းၼႃႇတီႇတွႆႇၵေႃႈၶျႃႉယဝ်ႉၼႃႇမႂ်းၼႆ ၵမ်ႈၽွင်ႈတေၶႂ်ႈဝႃႈၸိူင်ႉၼႆၵေႃႈ ၸၢင်ႈမီးဝႃႈ ၼေႃႈ။ ၵမ်ႈၽွင်ႈတေၶႂ်ႈဝႃႈၸိူင်ႉၼႆ ၽြႃးပဵၼ်ၸဝ်ႈထိင်းပၼ်ၸႂ်ႁဝ်း ယႃႇပေဝူၼ်ႉၸိူင်ႉၼၼ်။ ၼႂ်းလေႃးၵၼႆႉ ဢၼ်ႁူႉၸႂ်ပိူၼ်ႈၼႆႉမီးဢိူဝ်ႈဝႃႈ၊ ဢၼ်ႁူႉၸႂ်ႁဝ်းၼႆႉမီးဝႃႈ ယေႃးၵီႇၶဝ်။ မိူၼ်ၼင်ႇဝႃႈ ၽီပုင်ႇမသူဝ်း ၽီမိူင်းၽီႁူၵ်းပၢင် သၢင်ၶဝ်ၸိူဝ်းၼႆႉၼႆႉ ဢဝ်ၸွမ်းၼင်ႇ ၵမ်ႇမသိတ်ႉထိၼႆႉ ၵမ်ႇမသဢိတ်ႉထိၼႆႉ ဢဝ်ၸွမ်းၼင်ႇၵၢမ်ႇဝၼ်းလင်ၶဝ် ၶဝ်မီးၽုင်းတၶူဝ်း ၶဝ်ႁူႉလႆႈၸႂ်ပိူၼ်ႈဝႃႈ ၽီၼႆႉ ဢဝ်ၸွမ်းၽုင်းတၶူဝ်းၵၢမ်ႇၶဝ်ၼၼ်ႉၼႆလႄႈ ၶဝ်ႁူႉလႆႈၸႂ်ၵူၼ်းႁဝ်းဢႃႈ။ ဢၼ်ၼႆႉမီးၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉသၵ်းသၵ်းဢႃႈ။ ဢၼ်ႁဝ်းယေႃးၵီႇမႃးၼင်ႈတြႃးၼႆႉ ႁဝ်းတေဝႃႈ ဢေႈ ၵဝ်ဢမ်ႇၸၢင်ႈႁဵတ်းႁိုဝ် မႃးၶဝ်ႈပၢင်တြႃးၵေႃႈ ၵဝ်ဢမ်ႇပႃးၸႂ်၊ မႃးၼင်ႈၵေႃႈ ၼင်ႈပူၼ်ႉဝူတ်ႈပူၼ်ႉဝၢတ်ႈၵူၺ်းမႃး၊ ၵဝ်မႃးၼင်ႈၵေႃႈ ဢမ်ႇပႃးၸႂ်၊ ႁႂ်ႈမၢႆတွင်းလူမ်းၶဝ်ႈလူမ်းဢွၵ်ႇၵေႃႈ ၵဝ်ဢမ်ႇမၢႆ၊ ၸွင်ႇၽႂ်တေႁူႉၵေႃႈ ဢမ်ႇၸႂ်ႈ၊ ၸဝ်ႈသူႉၶမ်း ၸွင်ႇတေႁူႉၵေႃႈ ဢမ်ႇၸႂ်ႈ။ ၵဝ်ၶႂ်ႈဝူၼ်ႉႁၢင်ႈ ဝူၼ်ႉတိင်ႇမႃး ဝူၼ်ႉမိူဝ်ႈပဵၼ်သၢဝ် ဝူၼ်ႉႁႂ်ႈပဵၼ်မၢဝ်ႇမႃး ၵျေႃႇၵႃႈႁိုဝ် ဝူၼ်ႉၸိူင်ႉၼၼ် ပေႃးၶၢဝ်းယၢမ်းပူၼ်ႉယဝ်ႉ ၼၼ်ႉၵေႃႈ ဝူၼ်ႉၶိုၼ်းဝီႇတီႇဢူဝ်ႇ ဝီႇတီႇဢူဝ်ႇ ၸိူင်ႉၼၼ်ၼေႃႈ။ ၸွင်ႇၶဝ်တေႁူႉၵေႃႈ ဢမ်ႇၸႂ်ႈၼႆ ယႃႇပေထၢင်ႇ။ ၼႂ်းလေႃးၵၼႆႉ ဢၼ်ႁူႉၸႂ်ႁဝ်းၼၼ်ႉ မီးဢႃႈ။ တီႈဢေႇသုတ်းမၼ်း ၽႂ်ႁူႉလႃႇၼႆ မၢႆၼိုင်ႈ ၸဝ်ႈၵဝ်ႇႁူႉၸႂ်ၸဝ်ႈၵဝ်ႇ။ ၸွင်ႇၸႂ်ႈ။ ႁဝ်းလႅၼ်ပိူၼ်ႈၼႆႉ တေလႆႈဢႃႈ၊ ႁဝ်းလႅၼ်တူဝ်ၸဝ်ႈၵဝ်ႇ ၸွင်ႇလႆႈဢႃႈ။ ႁဝ်းလႅၼ်ပိူၼ်ႈၼႆႉလႆႈ၊ ႁဝ်းလႅၼ်ၸဝ်ႈၵဝ်ႇၼႆႉ ဢမ်ႇလႆႈ။ မၢႆၼိုင်ႈ ၸဝ်ႈၵဝ်ႇႁူႉၸႂ်ၸဝ်ႈၵဝ်ႇ။ မၢႆသွင် ၽီပႂ်ႉတူဝ်ႁဝ်းႁူႉဢႃႈ။ ၽႂ်ႁူႉ။ ၽီပႂ်ႉတူဝ်ႁူႉ၊ ၽီပႂ်ႉၵျွင်းၵေႃႈ ၶဝ်ၵေႃႈမီးၽုင်းတၶူဝ်း ၶဝ်ၵေႃႈႁူႉ။ ၶဝ်ၵေႃႈတေလွမ်တူၺ်း ဢေႃႈ ယေႃးၵီႇၵေႃႉၼၼ်ႉ တူဝ်တႄႉၵေႃႈ ၼီမိူၼ်ၼေႃႈ၊ ၸႂ်ၼၼ်ႉ ဢလူႇလူႇ ဝူၼ်ႉတႃႇလီၶႂ်ႈၶူဝ်လႃႇၼႆ ၽီတေလွမ်ၶူဝ်ႁဝ်းဢႃႈ။ ၽီတေလွမ်ၶူဝ်၊ ၽီတေလွမ်ၶူဝ်ႁဝ်းဢႃႈၼႆ။ တူဝ်တႄႉၵေႃႈ ပဵၼ်ယေႃးၵီႇၼေႃႈ၊ ၸႂ်ၼႆႉ တမ်ႇၵီႇဢိတ်းလႃႇမႃးၼႆ ၽီၼႆႉတေၶူဝ်ဢႃႈ။ ၽီယူႇတီႈမိူင်းၽီႁူၵ်းပၢင်ၼၼ်ႉ ၶဝ်ၵေႃႈတူၺ်းလူင်းမႃးမိူင်းၵူၼ်း ၶဝ်ၵေႃႈႁၼ်လႆႈ ဢေႃႈ ယေႃးၵီႇတီႈၵႃႈၼႆႉ ၶဝ်ၼင်ႈတြႃးဝႃႈ ႁေး ယေႃးၵီႇၵေႃႉၼၼ်ႉတႄႉ ၸႂ်ၼိမ်တႄႉ၊ ယေႃးၵီႇၵေႃႉၼၼ်ႉတႄႉ ၸႂ်ပိဝ်ၵႄႈလူးၼၼ်ႉ သၢႆၵႃႈဝၢင်းၶၢတ်ႇဢိူဝ်ႈၼႆ။ ၽီၶဝ်တေၶႂ်ႈၶူဝ်ဢႃႈ ၵေႃႈယႃႇပေႁႂ်ႈၽီလႆႈၶူဝ်ၼၼ်ႉ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ လေႃးၵႃႇထိပတိ ဢၼ်ဝႃႈၼၼ်ႉ မီးဢိူဝ်ႈ။ ၼႆႉပဵၼ်တႃႇႁဝ်းႁဵတ်းသင်ၼႆ တႃႇႁဝ်းမေႃထိင်းၸႂ်ႁဝ်းဢႃႈ။ တႃႇႁဝ်းမေႃႁဵတ်းသင်။ ၸႂ်ႁဝ်းၼႆႉ ႁႂ်ႈသြႃႇမႃးယိပ်းၶွၼ်ႉ ႁႂ်ႈပႂ်ႉဝႆႉ မၼ်းလႆႈလူး ၸွင်ႇၸႂ်ႈ။ ဢေႃႈ ဢၼ်မီး ဢၼ်ႁူႉၸႂ်ႁဝ်းၼႆႉ မီးဢိူဝ်ႈၼႃႇၼႆ ၽြႃးပဵၼ်ၸဝ်ႈႁူႉၼႃႇ လၢႆးတႃႇတေထိင်း ယေႃးၵီႇမၼ်း တႃႇတေထိင်း ၸဝ်ႈရႁၢၼ်းမၼ်း မိူဝ်ႈၵူႈပွၵ်ႈၼၼ်ႉၼႆႉ မၼ်းၸင်ႇဢဝ်ၸိူဝ်းၼႆႉ လၢတ်ႈၵႂႃႇ ႁႂ်ႈရႁၢၼ်းၶဝ်ပွင်ႇၸႂ် ဢေႃႈ ပေႃးၵဝ်ဝူၼ်ႉၸိူဝ်းၼႆႉၼမ်ၼႆ ဢၼ်ႁူႉၸႂ်ၵဝ်ၼႆႉ မီးဢိူဝ်ႈၼႃႇ ၽီၸိူဝ်းၼႆႉၵေႃႈ ၸၢင်ႈႁူႉလႆႈၸႂ်ႁဝ်းဝႃႈ။ လိူဝ်သေၼႆႉဢမ်ႇၵႃး ပုၵ်ႉၵူဝ်ႇဢၼ်ၵႅင်ႉၵမ်တြႃး ဢၼ်ၶဝ်မီးသမႃႇထိၼၼ်ႉ ပုၵ်ႉၵူဝ်ႇဢၼ်လႆႈဢၽိၺၢၼ်ႇၼၼ်ႉ ဢၼ်လႆႈၸၢၼ်ႇဢၽိၺၢၼ်ႇၼၼ်ႉၼႆႉ ၶဝ်ၵေႃႈလႆႈပႃး ပရၸိတဝိသၼၼ ဢၽိၺၢၼ်ႇၼႆႉ ၶဝ်ၸိူဝ်းၼၼ်ႉၵေႃႈ ႁူႉလႆႈၸႂ်ႁဝ်းဢႃႈ။ ၼႆႉ ၵူၼ်းဢၼ်ၵႅင်ႉၵမ်တြႃးၼႆႉ ၶဝ်ႁူႉလႆႈၸႂ်ပိူၼ်ႈဢႃႈ။ မၢင်ၸဝ်ႈမၢင်ပႃး မၢင်ၵေႃႉမၢင်ၵူၼ်းၼႆႉ ႁူႉလႆႈၸႂ်ပိူၼ်ႈဢႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈမီးဢႃႈ။ ၸဝ်ႈရႁၢၼ်းၶဝ်ၸဝ်ႈ 30 ပႃး ၶဝ်ၸဝ်ႈၵႂႃႇၶတ်းၸႂ် ယွၼ်းဢဝ်ၵမ်ႇမထၢၼ်းတီႈၽြႃးပဵၼ်ၸဝ်ႈ ၶဝ်ၵႂႃႇၶတ်းၸႂ်တြႃးတီႈၼႂ်းထိူၼ်ႇ ၵႂႃႇၽႅဝ်ဝၢၼ်ႈလူင်မီးတၢင်းပွတ်းၼိူဝ်ပုၼ်ႉ ၵႂႃႇၽႅဝ်ဝၢၼ်ႈၵႆၼႃႇ ၵႆပဵၼ်ပၢၵ်ႇသၢဝ်းယူႇသၼႃႇၼႆႉ ၵႆၵၼ်တင်းတီႈမိူင်းသႃႇဝတ်ႉထိ တီႈၽြႃးပဵၼ်ၸဝ်ႈယူႇၼႆႉ ၵႂႃႇၽႅဝ်ဝၢၼ်ႈလူင်ၼၼ်ႉ ၶဝ်ၵေႃႈဝႃႈၵႄႈၼႃႇယဝ်ႉ။ ၶဝ်ၵေႃႈၵႂႃႇႁႃၵျွင်း ၵႂႃႇၺႃး မႄႈဢွၵ်ႇၼၢႆးၵေႇ လူင်ၵွင်ႈၼၢႆးၵေႇၵေႃႈ ၸဝ်ႈၶဝ် မီးယိူင်းဢၢၼ်းၸိူင်ႉႁိုဝ် ႁဝ်းၸဝ်ႈမီးရႁၢၼ်း 30 ၸဝ်ႈ ႁဝ်းတေမႃးႁႃ ဢွင်ႈတီႈၶတ်းၸႂ်တြႃး။ ဢေႃႈ ယႃႇပေၵႂႃႇတၢင်ႇတီႈၶႃႈ ဝၢၼ်ႈၼၼ်ႉၵေႃႈပဵၼ်ဝၢၼ်ႈယႂ်ႇဝၢၼ်ႈလူင် ၸဝ်ႈၶဝ် 30 ပႃးတႄႉ ၶဝ်သွမ်းၽၵ်းသွမ်းမႃးၵေႃႈ ဢဝ်ၵုမ်ႇထူၼ်ႈလႆႈၶႃႈ။ ၸဝ်ႈၶဝ်တေမႃးယၢင်ႈ ႁဝ်းတေမႃးၶတ်းၸႂ်ၵၢၼ်တြႃး တီႈဝၢၼ်ႈ တီႈထိတ်ႇ တီႈၽိတ်ႇ တီႈၺဵဝ်ၼႆႉ ၼႆ။ ဢေႃႈ ပဵၼ်ၶႃႈ ၶႃႈပဵၼ်ၼၢႆးၵႄႇ ၶႃႈတေမိူဝ်းလၢတ်ႈပၼ် တပႄးလုင်းၵႄႇ မႃးႁဵတ်းပၼ် ၵျွင်းသင်ႇၶႃႇမွၼ်ႇၸဝ်ႈၶဝ်ၼႃႇ မႃးႁဵတ်းပၼ်မူတ်း ၶဝ်ၸဝ်ႈၵေႃႈမႃးယူႇသဝ်း ၶတ်းၸႂ်ၵၢၼ်တြႃး။ မႄႈဢွၵ်ႇၼၼ်ႉ လႆႈႁဵတ်းဝေႇယႃႇဝိတ်ႉသ ႁုင်ၶဝ်ႈသွမ်းၽၵ်းသွမ်းမႄႈ လူႇတၢၼ်းၶဝ်ၸဝ်ႈ ၵူႈဝၼ်းၵူႈဝၼ်း။ ႁဵတ်းၼၼ် မႄႈဢွၵ်ႇၵေႃႈထၢမ်တူၺ်း တြႃးဢၼ်ၸဝ်ႈၶဝ်ၵျၢင်ႉၵမ်ၼႆႉ ပဵၼ်တႃႇရႁၢၼ်းၶဝ်ၵူၺ်းႁႃႉ၊ တႃႇၵူၼ်းႁိူၼ်းပႃးႁႃႉ၊ တႃႇၼၢင်းယိင်းၵျၢင်ႉၵမ်လႆႈၶႃႈႁႃႉ ထၢမ်ၸိူင်ႉၼႆ။ ၶဝ်ၸဝ်ႈၵေႃႈ ဢေႃႈ လႆႈဢေႃႈ မႄႈဢွၵ်ႇဢိူၺ်း၊ ရႁၢၼ်းၶဝ်ၵူၺ်းဢမ်ႇၸႂ်ႈ၊ ရႁၢၼ်းၼၢင်းယိင်းၶဝ်ၵေႃႈ ၵျၢင်ႉၵမ်လႆႈ၊ ၵူၼ်းၸၢႆးၵေႃႈ ၵျၢင်ႉၵမ်လႆႈ၊ ၼၢင်းယိင်းၵေႃႈ ၵျၢင်ႉၵမ်လႆႈ။ မိူၼ်ၸိူင်ႉတပႄးၽြႃးပဵၼ်ၸဝ်ႈ တီႈမိူင်းသႃႇဝတ်ႉထိၼၼ်ႉ ၼၢင်းဝိသႃႇၶႃႇၶဝ်ၸိူဝ်းၼၼ်ႉၼႆႉ ၵျၢင်ႉၵမ်တြႃး ဢႃႇယု 7 ၶူပ်ႇဝႆႉ ပိူၼ်ႈပေႃးႁူႉဢၼ်တြႃး ၼၢင်းယိင်းၵေႃႈ ၵျၢင်ႉၵမ်လႆႈ တြႃးၼႆႉ။ ဢေႃႈ ပေႃးၼႆၵေႃႈ တြႃးဢၼ်ၸဝ်ႈၶဝ်ႁူႉမႃး မေႃမႃး ထွမ်ႇမႃးတီႈၽြႃးပဵၼ်ၸဝ်ႈၼၼ်ႉ ႁေႃးၼႄၶႃႈ ၵူၼ်းႁိူၼ်းလၢႆးၵျၢင်ႉၵမ်မၼ်း ၸွင်ႇလႆႈၶႃႈၼႆ။ လႆႈဢေႃႈၼႆ ၶဝ်ၸဝ်ႈၵေႃႈ ႁေႃးပၼ်မႄႈဢွၵ်ႇၼၼ်ႉၼႃႇ။ မႄႈဢွၵ်ႇၼၼ်ႉၵေႃႈ ထွမ်ႇဢဝ်လီလီ မိူဝ်းၽႅဝ်ၵႃႈႁိူၼ်းၵေႃႈ မိူဝ်းဝႆႉသတိပထၢၼ်ႇၼႆႉ ၵျၢင်ႉၵမ်တြႃး၊ ယူႇၵႃႈႁိူၼ်းၼႆႉ ၵျၢင်ႉၵမ်ၵေႃႈလႆႈ တြႃးၼႆႉ ၸွင်ႇလႆႈဢမ်ႇလႆႈ။ မႄႈဢွၵ်ႇၼၼ်ႉၵေႃႈ သတိ ယၵ်ႉၽၵ်းယွတ်ႈၽၵ်းၵေႃႈ သတိ ႁူႉၸွမ်း ႁူႉၸွမ်း ၵႂႃႇယူႇပႆ ၸုၵ်းၼင်ႈၼွၼ်း သတိၵွၼ်းၼႆႉ မႄႈဢွၵ်ႇၼၼ်ႉ မိူဝ်းႁဵတ်းတႄႉၼႆႉ ၼေႃႈ။ ဢၼ်ၸဝ်ႈရႁၢၼ်းၶဝ်ၼႆႉၵေႃႈ မႃးၶတ်းၸႂ်ႁဵတ်းၼၼ်ၵေႃႈ ၵူၼ်းၶတ်းၸႂ်ၵၢၼ်တြႃးဝႃႈၼႆ ၽႂ်သုၵ်ႈလႆႈၵေႃႈမၼ်းလီ ၽႂ်သီႇလႆႈၵေႃႈမၼ်းၵဵင်ႇၼႆ လိူၵ်ႈလႄႈ မႄႈဢွၵ်ႇၼၢႆးၵႄႇၼၼ်ႉ သမ်ႉလႆႈတြႃးႁၼ်တၢင်းဝႃႈႁေ ၽႂ်သမ်ႉလႆႈႁၼ်တၢင်း။ ပေႃးၶႄႉၵၼ်တႄႉတႄႉၼႆ မၢင်ပွၵ်ႈမၢင်လႂ်ၼႆ ၼၢင်းယိင်းၼႆႉ ၺၢၼ်ႇလႅတ်း ၸဵဝ်းလႆႈတြႃးသေ ယေႃးၵီႇၵူၼ်းၸၢႆးဢႃႈ။ ယေႃးၵီႇၵူၼ်းၸၢႆး ယႃႇပေၸႂ်လဵၵ်ႉၵေႃႈၼႃႇ၊ ပေႃးႁဵတ်းၵွင်ႈလႆႈၵေႃႈလႆႈၼႃႇ။ ယေႃးၵီႇၼၢင်းယိင်းၼႆႉ ပေႃးၶဝ်ယုပ်ႈၼဵတ်းတိုၼ်ႇၽၢၼ်ႇ ၵူဝ်တႄႉၵေႃႈ ၶဝ်ၵူဝ်တႄႉ၊ ၶဝ်ၵေႃႈၺႃးတုၵ်ႉၶမႃး လိူဝ်သေၵူၼ်းၸၢႆးၼႃႇ။ လေႃးၵထမ်ႇၼႆႉ ၶဝ်ၺႃးမႃးတႄႉ၊ ၶဝ်ယုပ်ႈၼဵတ်းတိုၼ်ႇၽၢၼ်ႇတႄႉ ၶဝ်ၵေႃႈၵူဝ်တႄႉ ႁဵတ်းတႄႉ၊ ၶဝ်ၵေႃႈၸဵဝ်းလႆႈတႄႉ ၺၢၼ်ႇၶဝ်ၵေႃႈၽၢႆတႄႉ။ ၵူၼ်းၸၢႆးၵေႃႈ လႆႈၵေႃႈလႆႈ၊ ၵူၺ်းၵႃႈ မၢင်ၸိူဝ်းၼႆႉ ပေႃးဢဝ်ႁူဝ်ၼမ်မၼ်းဝႃႈၼႆ ၵူၼ်းၸၢႆးၼႆႉ ၼိုၵ်းဢိတ်းၼိုင်ႈ။ ဢၼ်ၼိုၵ်းႁေ ၵူၼ်းၸၢႆးၼႆႉ သင်ႇၶႃႇယၢၼ်းၼႆႉ ႁႂ်ႈၼိုၵ်းႁေၼၼ်ႉဢိတ်း။ ဢၼ်ၼိုၵ်းႁေ သင်ႇၶႃႇယၢၼ်း ပိူၼ်ႈဝႃႈပဵၼ်ၼၢႆးၶၢဝ် ဝႃႈၸိူင်ႉၼႆ ႁႂ်ႈၸမ်ၸႂ်လႆႈႁူႉ။ ၼႆႉလႆႈဝႆႉပိူင်တၢႆ ဢမ်ႇလႆႈၵေႃႈ ၼေႃႈ၊ ၽႂ်ႁဵတ်းၵေႃႈ မၼ်းလႆႈဢႃႈ။ ၸွင်ႇၸႂ်ႈ၊ ၽႃႇမႆႉ ၸွင်ႇဝေႇတႃႇ၊ တြႃး ၸွင်ႇလိူၵ်ႈၼႃႇ၊ ဢမ်ႇလိူၵ်ႈ တြႃးဢမ်ႇလိူၵ်ႈၼႃႇ။ မႄႈဢွၵ်ႇၼၼ်ႉ ႁဵတ်းတႄႉၼႃႇ ပႆၸုၵ်းၼင်ႈၼွၼ်း သတိႁဵတ်း။ မႄႈဢွၵ်ႇၼၼ်ႉ လႆႈတြႃးၵႂႃႇ သၢမ်မၵ်ႉသၢမ်ၽူဝ်ႇ ပဵၼ်ဢၼႃႇၵၢမ်ႇဢိူဝ်ႈ၊ ပဵၼ်ဢၼႃႇၵၢမ်ႇၵႂႃႇ။ ဢူဝ်း သမ်ႉၵွႆႈလႆႈ ပရၸိတ ဝိၸႃႇရၼ ဢၽိၺ်ႇၺႃႇၼႆႉ ႁူႉလႆႈၸႂ်ပိူၼ်ႈၵွၼ်ႇဝႃႈ။ မႄႈဢွၵ်ႇၼၼ်ႉၵေႃႈ မႃးတူၺ်း ဢေႃႈ ၵဝ်ၼႆႉတႄႉ ဢမ်ႇပႆႇယၢမ်ႈၺႃးၽြႃးသေပဵၼ်ၸဝ်ႈသေပွၵ်ႈ၊ လုၵ်ႈႁၵ်ႉၽြႃးပဵၼ်ၸဝ်ႈ ၸဝ်ႈရႁၢၼ်းၶဝ် ဢဝ်တြႃးမႃးပွၼ် ပိူၼ်ႈၵေႃႈ ၶတ်းၸႂ်ၸွမ်း ႁႂ်ႈႁူႉဢွၼ်တြႃး ၸူမ်းတႄႉယဝ်ႉၼႆ ႁွမ်မိူဝ်းမၼ်းၼၢင်းဝႆႈ မိူဝ်းတၢင်းၵျွင်းသႃႇဝတ်ႉထိ မိူင်းသႃႇဝတ်ႉထိပုၼ်ႉ ၵျွင်းၸေႇတဝုၼ်ႇပုၼ်ႉ ဝႆႈၸဝ်ႈရႁၢၼ်းၶဝ် ဢၼ်မႃးဢဝ်ဝႃႇတီႈမၼ်းၼၢင်းၼၼ်ႉ တီႈဝၢၼ်ႈႁူဝ်ဝၢၼ်ႈၶဝ်ၼၼ်ႉ မၼ်းၵေႃႈတူၺ်းၵႂႃႇ ဢေႃႈ ၵဝ်လႆႈႁူႉဢွၼ်တြႃး ၶဝ်ၸဝ်ႈၸိူဝ်းၼၼ်ႉလႃႇ ၸွင်ႇပႃးလႆႈတြႃးသင်ၼေႃႈ ၼႆ မၼ်းဢဝ်ၸႂ်ယိူင်းတူၺ်းၵႂႃႇၼႆ ၶဝ်ၸဝ်ႈ 30 ၼၼ်ႉ တိုၼ်းပႆႇလႆႈ တိုၵ်ႉပႆႇလႆႈတြႃးဝႃႈ ၸွင်ႇပႃးလႆႈ။ ဢူဝ်ႈ ႁဵတ်းသင်ၶဝ်ၸဝ်ႈဢမ်ႇလႆႈတြႃးလႃႇၼႆ ၼႆ မႃးဝူၼ်ႉတူၺ်း ၼေႃႈ ဢုတုသပႃႇယ လွင်ႈလူၺ်ႈ ယႃႇသီႇဢုတု ၵတ်းမႆႈမႅၼ်ႈၶဝ်ႁိုဝ်ၼႆၵေႃႈ သမ်ႉၸႂ်ႈ ၼေႃႈ။ သေႇၼႃႇသၼ လွင်ႈယူႇလွင်ႈသဝ်း ဢမ်ႇသၢင်ႇထုၵ်ႇၼႆၵေႃႈ ၵျွင်းၵေႃႈပေႃးမီးယဝ်ႉ။ ၵွပ်ႈသင်ဢေႃႈ လွင်ႈလႆႈသႁႃယ လွင်ႈလႆႈၶဝ်ႈယူႇသဝ်းၸွမ်းၵၼ် မႅၼ်ႈထုၵ်ႇၵၼ်ၼႆၵေႃႈ ဢမ်ႇၸႂ်ႈလူင်ၼႆ ဢမ်ႇၸႂ်ႈလၢႆးမၼ်း ၵွပ်ႈသင်ၶဝ်ဢမ်ႇလႆႈတြႃးၼႆ မႄႈဢွၵ်ႇၼၼ်ႉတူၺ်းၵႂႃႇၼႆ ဢေႃႈ ဢႃႇႁႃႇရသပႃႇယၼႆႉ ဢမ်ႇပဵၼ်ဝႃႈ။ တၢင်းၵိၼ်တၢင်းယႅမ်ႉ ၶဝ်ႈသွမ်းၽၵ်းသွမ်း ဢမ်ႇပဵင်းၸႂ်။ ဢီႈသင်ဢမ်ႇပဵင်းၸႂ်။ ၶဝ်ႈသွမ်းၽၵ်းသွမ်း ဢမ်ႇပဵင်းၸႂ်လႄႈ ၶမ်ၸႂ်လႄႈ ၶဝ်ၸဝ်ႈဢမ်ႇလႆႈတြႃးဝႃႈလႄႈလူး။ သပႃႇယမၼ်းၵေႃႈ လူဝ်ႇမီးၼႃႇ၊ တီႈယူႇၵေႃႈ တေလႆႈသၢင်ႇထုၵ်ႇပဵင်းၸႂ်၊ လွင်ႈႁဝ်းမႃးယူႇၸွမ်းၵၼ်ၼႆၵေႃႈ တေလႆႈထုၵ်ႇမေႃၽေႃးၵႂၢမ်းၵၼ်၊ ၵဝ်ၵေႃႈဢမ်ႇၽိတ်းမႂ်း မႂ်းၵေႃႈဢမ်ႇၽိတ်းၵဝ်၊ ၵဝ်ၵေႃႈဝႆႉၸႂ်မဵတ်ႉတႃႇတေႃႇမႂ်း မႂ်းၵေႃႈဝႆႉၸႂ်မဵတ်ႉတႃႇတေႃႇၵဝ် ၸိူင်ႉၼႆ မၼ်းၸင်ႇပဵၼ်ၸႂ်ၵတ်းယဵၼ်ၼႃႇ။ ပေႃးၵႂႃႇမီးဢၼ်မၢတ်ႇၸႂ်ဝႆႉၼႂ်းတြႃးၼႆ မၼ်းၶိုၼ်ႈဝႃႈ ၶဝ်ၸဝ်ႈၼၼ်ႉ ဢေႃႈ ဢၼ်ၶမ်ၸႂ်ၶဝ်ၼႆႉ ၶဝ်သွမ်ႈၽၵ်းသွမ်ႈတဵမ်ထူၼ်ႈၼႃႇၼႆ မႄႈဢွၵ်ႇၵေႃႈဝူၼ်ႉ ဢေႃႈ ၸႂ်ႈတႄႉလူး ပိူၼ်ႈဝႃႈ ႁိူၼ်းတႂ်ႈႁိူၼ်းၼိူဝ် သမ်ႉမႃးၶိူဝ်းယင်းပိူင်ႈၼႆ မၼ်းၸိူင်ႉႁိုဝ်လႃႇ ၸွင်ႇပိူင်ႈဢႃႈ။ ဢေႃႈ ၶဝ်သမ်ႉယူႇတၢင်းမိူင်းတူင်ႇၸၢၼ်းပုၼ်ႉ ၼႆႉ ၶဝ်သမ်ႉမႃးတၢင်းမိူင်းႁဝ်း တၢင်းပွတ်းႁွင်ႇၼႆႉ တၢင်းၵိၼ်တၢင်းယမ်ႉႁဝ်း ဢမ်ႇမိူၼ်ၵၼ်လႄႈ ၵွပ်ႈၼႆလႄႈ ၶဝ်ၸဝ်ႈၵိၼ်ၶဝ်ႈသွမ်းၵေႃႈ ဢမ်ႇပေႃးဝၢၼ် ဢမ်ႇပေႃးပဵင်းၸႂ်ၵႂႃႇၼႆ မႄႈဢွၵ်ႇၵေႃႈႁူႉ ဢဝ်ၺၢၼ်ႇၼႆႉၵေႃႈႁူႉၵႂႃႇ ၼႂ်းၵၢတ်ႇတူဝ်ၵေႃႈၶပ်းၶိုင်ဢႃႈ တူဝ်ၵေႃႈၶပ်းၶိုင် မႃးႁဵတ်းၶဝ်ႈသွမ်းၽၵ်းသွမ်း ဢၼ်ၶဝ်ၸဝ်ႈမၵ်ႉၼၼ်ႉၼႆႉ မၼ်းၵေႃႈတွင်းဝႆႉ မဵဝ်းလူဝ်ႇႁဵတ်းမဵဝ်းၼႆႉမဵဝ်းၼႆႉ ဝၼ်းၼႆႉဝၼ်းၼႆႉ ႁဵတ်းမဵဝ်းၼႆႉမဵဝ်းၼႆႉ မၼ်းၵေႃႈႁဵတ်းပၼ်ၶဝ်ႈသွမ်း။ ၸဝ်ႈၶဝ်ၵေႃႈမႃးတုင်း ၸဝ်ႈဢၼ်မၵ်ႉဢၼ်သူမ်ႈၵေႃႈ မၼ်းသႂ်ႇပၼ်ၽၵ်းဢၼ်သူမ်ႈ၊ ၸဝ်ႈဢၼ်မၵ်ႉဢၼ်ၽဵတ်းၵေႃႈ သႂ်ႇပၼ်ဢၼ်ၽဵတ်း၊ ၸဝ်ႈဢၼ်မၵ်ႉဢၼ်ၵိူဝ်ၸၢင်ၵေႃႈ သႂ်ႇပၼ်ၵိူဝ်ၸၢင်၊ မၼ်းမေႃၶိုင်ဢႃႈ မၼ်းႁူႉၸႂ်ဢႃႈ။ ၸဝ်ႈပႃးၼႆႉ လူဝ်ႇမဵဝ်းၼႆႉၼႆ သႂ်ႇပၼ်။ ၶဝ်ၸဝ်ႈၵေႃႈမႃးၵိၼ်တူၺ်း ၶဝ်ႈသွမ်းၽၵ်းသွမ်းၼႆႉ ဢေႃႈ မိူဝ်ႈၼႆႉတႄႉ ဢၼ်ႁဝ်းၶႂ်ႈၵိၼ်ၼၼ်ႉ ဢလႄႈ မၼ်းမႅၼ်ႈၸိူင်ႉၼႆၼႆ မႃးၵိၼ်ၼႆ ၸႂ်ၵေႃႈၵျေႃႇၵမ်းၼႆႉ။ ပေႃးၸႂ်ပျေႃႇၼႆၵေႃႈ မႃးႁဵတ်းတြႃးၼႆၵေႃႈ သမႃႇထိၵေႃႈလႆႈမႃး၊ ၸႂ်ၵေႃႈၼိမ်မႃးဝႃႈ၊ သမႃႇထိၵေႃႈလႆႈမႃး၊ ၺၢၼ်ႇတြႃးၵေႃႈၶိုၼ်ႈၼႆၵေႃႈ ပႆႇတၼ်းဢွၵ်ႇဝႃႇဢွၵ်ႇသႃ ၶဝ်ၸဝ်ႈၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ တင်း 30 ပႃး ၼႆႉ ၶဝ်ၸဝ်ႈလႆႈတြႃးၵႂႃႇ ၵွပ်ႈပိူဝ်ႈ ဢႃႇႁႃႇရတဵမ်ထူၼ်ႈ ဢႃႇႁႃႇရပဵင်းၸႂ်ဝႃႈ ယင်းပဵင်းၸႂ်။ ပေႃးၼႆ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးတီႈၵႃႇလိၼႆႉလႃႇ ဢႃႇႁႃႇရၸွင်ႇပဵင်းၸႂ်ဝႃႈ။ ဢမ်ႇပႃးဢၼ်ၶႅဝ်းၼႆႉ ဢမ်ႇပဵင်းယူႇ။ ပေႃးဢႃႇႁႃႇရဢမ်ႇပဵင်းၸႂ်ၼႆၵေႃႈ တြႃးဢမ်ႇၶိုၼ်ႈဝႃႈၼႆ။ ႁဝ်းတူၺ်းယေႃးၵီႇၶဝ် တြႃးဢမ်ႇၶိုၼ်ႈၼႆ ယူႇၶေႇ ဢႃႇႁႃႇရဢမ်ႇပဵင်းၸႂ်ႁိုဝ် ၶဝ်ႈသွမ်းၽၵ်းသွမ်းဢမ်ႇပဵင်းၸႂ်ႁိုဝ်ၼႆ တေၶႂ်ႈဝႃႈ ၶႂ်ႈထၢမ်တူၺ်းဢိတ်းၼိုင်ႈ ၸွင်ႇပဵင်းၸႂ်ႁႃႉမႃး။ သူဢႃႇၼႃႇဝေႇယႃႇဝိၸ်ႉၸႃႉ ၶႂ်ႈလႆႈသူႁဵတ်းၵဵင်ႇဝႃႈၵေႃႈယူႇ လွမ်လွမ်မႃးသွပ်းသႅပ်း ၸဝ်ႈသုၶမ်းလႆႈယူႇၵူၺ်း။ ၸဝ်ႈၶႃႈ ႁဝ်းၶႃႈၶႂ်ႈၵိၼ်မဵဝ်းၼၼ်ႉမဵဝ်းၼႆႉၶႃႈ။ ၸဝ်ႈလႆႈၶိုၼ်းၵႂႃႇလၢတ်ႈပၼ်ၼၢႆးသွမ်းၶဝ်လႆႈယူႇၵူၺ်း။ ပိူင်လူင်မၼ်းၼႆႉ လူဝ်ႇႁႂ်ႈလႆႈတြႃးၼေႃႈ၊ လူဝ်ႇႁႂ်ႈလႆႈသင် ၼင်ႇဝႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းလူဝ်ႇမေႃဝႆႉဝၢင်းၸႂ်။ ဢႃႇႁႃႇရေႇ ပတိၵူႇလသၺ်ႇၺႃႇၼႆႉ ႁဝ်းၵိၼ်တၢင်းၵိၼ်ၼႆႉၵေႃႈ ၸိူင်ႉၼင်ႇၵႂၢမ်းဝႃႈ ပိတ်ႉၸဝဵၵ်ႉၶၼႃႇႁဝ်းၼၼ်ႉၼႃႇ ဢေႃႇၸႃႇၶဝ်ႈသွမ်း သုင်းသွမ်းၼႆႉ ၵႂႃႇပုၼ်ႈတႃႇႁဵတ်းသိူဝ်းၵိူဝ်းယဝ်ႉယွၵ်ႇၵၼ် လွင်ႈဢၼ်မၢၼ်ႇယႂ်ႇ သႂ်ႇၶႂ်ႈႁၢင်ႈလဝ်း ႁဝ်းသုင်းဢမ်ႇၸႂ်ႈ ပုၼ်ႈႁႂ်ႈၶၼ်ႇထႃႇ ယူႇၵႂႃႇၼိမ်ယဵၼ် ဢၼ်ပဵၼ်ထၢတ်ႈတြႃး သီႇပႃးၽဵင်ႇၵၼ် လွင်ႈဢၼ်တေႃႇတႄႉ ၵႅတ်ႇႁႄႉႁိူဝ်ႉမွႆႈ ပုၼ်ႈၸွႆႈသႃႇသၼႃႇ ပုၼ်ႈတႃႇယုၵ်ႉယွင်ႈ ၵျၢင်ႉလွင်ႈတၢင်းသွင် ၸႂ်ထွင်ထတ်းထိၼ် ၸင်ႇၵိၼ်သုင်းတီႈၶႃႈယဝ်ႉၼႆ။ ပိူင်လူင်မၼ်းတႄႉ ႁဝ်းလူဝ်ႇၵိၼ်ႁႂ်ႈမၼ်းဢိမ်ႇတွင်ႉၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းယႃႇပေၵႂႃႇမၢတ်ႇၸႂ်ဝႃႈ ဢၼ်ၼၼ်ႉဢမ်ႇလီ ဢၼ်ၼၼ်ႉဢမ်ႇလီ ဢမ်ႇၸႂ်ႈ။ ဢေႃႈ ပဵၼ်ႁိုဝ်ပဵၼ် ဢၼ်ပိူၼ်ႈဢမ်ႇလႆႈၵိၼ်ၸိူင်ႉၼင်ႇႁဝ်းၼႆႉ ဢူဝ်ႈ မီးတင်းယႂ်ႇတင်းၼမ်ဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈၼႆႉ လႆႈၵိၼ်ၶဝ်ႈႁုင်လႅဝ်ၵူၺ်း မၢင်တီႈပဵၼ်သိုၵ်းပဵၼ်သိူဝ်ၵၼ်ၼႆႉ ဢူဝ်ႈ တုၵ်ႉၶၼႃႇ။ ဢၼ်ႁဝ်းၼႆႉ ပိူၼ်ႈၼင်ႈတူမ်ႈပၼ်ႁုင်ပၼ်သုၵ်းယဝ်ႉ ႁဝ်းၵေႃႈလူဝ်ႇၽၢၼ်ၸႂ် ၵူၺ်းလူဝ်ႇၵိၼ်ႁေၵူၺ်း ဝၢၼ်ႇၽႂ်ဝၢၼ်ႇမၼ်း ၸွင်ႇလႆႈလၢင်ႉ ၶဝ်ႈသွမ်းၽိူၼ်သွမ်း ၸွင်ႇလႆႈပၢႆး ၸွင်ႇလႆႈႁႅၼ်းႁင်းၵူၺ်း။ ပိူၼ်ႈဝႃႈႁဵတ်းႁေၵူၺ်း ပဵၼ်ႁေပဵၼ်ၵႂႃႇ ၵိၼ်ၵႂႃႇ ၼေႃႈ ၵိၼ်ၵႂႃႇႁႂ်ႈမၼ်းဢိမ်ႇၵႂႃႇလႆႈဢႃႈ။ ၼႆႉ မၢင်ၸိူဝ်းတေဝႃႈ ပေႃးတၢင်းၵိၼ်တဵမ်ထူၼ်ႈဝႃႈ မီးမုၼ်ၸဝ်ႈတေႃးထွၵ်ႈပၢင် တၢင်းၵိၼ်တဵမ်ထူၼ်ႈဝႃႈ မႃးၵိၼ် မႃးၼုင်ႈတူင်ႇလၽႃႉ မႃးၼုင်ႈရႁၢၼ်း မီးပဵၼ်မုၼ်ၸၢင်းလူင် ယူႇတီႈၵျွင်း မႃးၵိၼ်ၼႃႇ ၶွင်ပိူၼ်ႈဢဝ်မႃးၼႆႉ ပဵၼ်ၵႅင်ႉ ၸဝ်ႈသၢင်ႇၶဝ်ၵေႃႈ ဢဝ်ၵႅင်ႉမႃး ၶိုၼ်းမႃးဢုၼ်ႇလူး ၸဝ်ႈသၢင်ႇမႃးတမ်းဝႆႉတၢင်းၵႅင်ႉ ပေႃးထိုင်ၶိင်ႇမႃး ၸဝ်ႈလႄႇၶဝ်မႃး ဢဝ်ၵႅင်ႉၼႆႉၶၢပ်ႈၼႆႉ ပေႃးၶႂ်ႈတဵမ်ၽိူၼ်ၶဝ် ၵူၺ်းၵႃႈ ၽၵ်းမီႇလႂ် မီႇလႂ်ၵေႃႈ ဢမ်ႇၶိုၼ်းဢုၼ်ႇၼႆႉ ပဵၼ်ၽၵ်းၵတ်း ပဵၼ်ၽၵ်းႁင် ၸဝ်ႈရႁၢၼ်းတူင်ႇလၽၢင် မႃးၵွၼ်ႇၵိၼ် သူတ်းလႆႈၼမ်ႉၽၵ်းၵေႃႈ ၵတ်းငၢၼ်းငၢၼ်း ၵိၼ်တူၺ်းၽၵ်းဢၼ်ၼၼ်ႉၵေႃႈ လႃႈငၢၼ်းငၢၼ်း မၼ်းဢမ်ႇၵိၼ်ဝၢၼ်ႁေပွၵ်ႈ မၼ်းသမ်ႉၵႆႉပွင်ႇ ဢီႈ ၶဝ်ႈၵတ်းၽၵ်းၵတ်းလူင်သေ သီႇမိုဝ်း မႃးၵိၼ်ၼႂ်းဝၼ်းလႂ်ၵေႃႈ တူၺ်းလႆႈဢၢပ်ႈဝၢၼ် မႃးၵိၼ်ၼႂ်းလႃႈငၢၼ်းငၢၼ်း ဝၢၼ် သမ်ႉၺႃးၶၢဝ်းၵတ်း ၺႃးႁင် ၶၢဝ်းၵတ်း သမ်ႉဝၢတ်ႈၶဝ်ႈလၢင်ႉၽၵ်းၵတ်း မၼ်းဝၢၼ်ဢိတ်း။ မၼ်းပဵင်းၸႂ်။ မၼ်းယၢမ်ႈႁဵတ်းၵူၼ်းႁေႃႈၵႃးမႃး၊ ယၢမ်ႈႁဵတ်းၵူၼ်းႁေႃႈၵႃး ၵူၼ်းၸွမ်းၵႃး။ ပေႃးၵူၼ်းႁေႃႈၵႃး ၵူၼ်းၸွမ်းၵႃးၼႆႉ ပိူၼ်ႈၵိၼ်ၶဝ်ႈလႄႈ ပိူၼ်ႈၵိၼ်ၼႂ်းသႅင်ႇ ၼင်ႇၸႃႉ မၼ်းဢွၵ်ႇသူပ်းပွၵ်ႈ ဢၢႆႈ တႃႇၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ႁဵတ်းၼႆႁေ ၶႂ်ႈၵိၼ်ၶဝ်ႈၵႃႈလႂ်။ ၸဝ်ႈသြႃႇတွင်း ဢေႃႈ ၸဝ်ႈၸၢင်ႉလူင် ၶႂ်ႈၵိၼ်ၶဝ်ႈၼႂ်းသႅင်ႇၼႆႁႃႉ။ ဢေႃႈၶႃႈ လူႉ ၼႂ်းသႅင်ႇၼႆႉ ၶဝ်ႈဢုၼ်ႇၽၵ်းဢုၼ်ႇ ဢႃႈ လူဝ်ႇပိူၼ်ႈၶူဝ်မႃးမႂ်ႇမႂ်ႇ ၵိၼ်မၼ်းဝၢၼ်ၼႃႇၶႃႈ ၸဝ်ႈသြႃႇ။ ၽိုင်ႈမိူဝ်ႈၽုၵ်ႈမႃး ၸဝ်ႈသၢင်ႇၶဝ်မႃးႁဵၼ်းၽိူၼ်သွမ်း ၸဝ်ႈသြႃႇဝႃႈ ဢူၺ်း ၵႃႈပီႈ မိူဝ်းတီႈၼိူဝ်ၵၢင်ႉသႅင်ႇ ၵၢင်ႉမွင်း ၵၢင်ႉၵွင်ၼၼ်ႉ မိူဝ်းဢဝ်သႅင်ႇမႃးသွင်ၵၢႆလူးၼႆဝႃႈ။ ဢဝ်မႃးသႅင်ႇသွင်ၽၢၵ်ႇ ဢၼ်ပိူၼ်ႈၸပ်းၶျႃႉၶျႃႉမူင်ႈၼႃႇ ဢဝ်သႅင်ႇလူင်းမႃးသွင်ဢၼ် ဢဝ်သႅင်ႇမႃးတမ်းဝႆႉၽၢႆႇၼႃႈ မုၼ်ၸၢင်းလူင်တေၼင်ႈ ဢတႃႇၽၢၵ်ႇၼႆႉ ဢဝ်ၶဝ်ႈသႂ်ႇ ဢဝ်ႁၢင်ႈသႂ်ႇ ထႅင်ႈၽၢၵ်ႇၼႆႉ ဢဝ်ၽၵ်းသႂ်ႇ ၽၵ်းၵေႃႈမီးမႃးသႂ်ႇလူတ်ႉ တမ်းပၼ်သွင်ၼၢင်းၼၼ်ႉၼေႃႈ။ ပေႃးမႃးၼင်ႈၼႆၵေႃႈ မၼ်းၶႂ်ႈၸႃႉၼႃႇ ၽႂ်ၼႆႉ မႂ်းၸဵမ်မဵဝ်းၼႆႉ ၸဝ်ႈလႄႈဝႃႈလႃႇၼႆ။ ၸဝ်ႈသြႃႇလူင်ဝႃႈ မၼ်းၸႂ်ႈ ၵဝ်ၸႂ်ႈႁဵတ်းဢိူဝ်ႈ ၶွင်မႂ်းဝႃႈ ၶႂ်ႈၵိၼ်ၶဝ်ႈၼႂ်းသႅင်ႇၼႆလႃႇ ၵိၼ်လႄႈ ပေႃးဢမ်ႇမူတ်း ဢမ်ႇလႆႈလုၵ်ႉ။ မၼ်းၵေႃႈဢမ်ႇလိူဝ်လႆႈၵႂၢမ်းသြႃႇတေႃႇလူင်၊ သြႃႇတေႃႇလူင်ၸႂ်ႈၵိၼ်ႁၢႆႁၢႆ ၵိၼ်တေႃႇပေႃးမူတ်းဢိူဝ်ႈ ၵိၼ်ၶဝ်ႈၼႂ်းသႅင်ႇ။ ပေႃးယေႃးၵီႇၶဝ် ၶႂ်ႈၵိၼ်ၶဝ်ႈၼႂ်းသႅင်ႇၼႆၵေႃႈ သင်ႇလႃႈ၊ ႁဝ်းတေၸႂ်ႉၼၢႆးသွမ်းၶဝ် သႂ်ႇပၼ်ၼႃႇ။ ၸွင်ႇမီးၽႂ်ၶႂ်ႈၵိၼ်ၶဝ်ႈၼႂ်းသႅင်ႇ။ ဢႃႇႁႃႇရေႇ ပတိၵုလသၺ်ႇၺႃႇၼႆႉ ႁဝ်းၵိၼ်သင်ၵေႃႈယဝ်ႉ ႁဝ်းယႃႇပေဢဝ်ဢရသႃႇမၼ်းၼႃႇၼေႃႈ၊ ယႃႇပေပဵၼ်ရသတၼ်ႇၼႃႇၼေႃႈ။ ၵိၼ်ၵႂႃႇပေႃးပူၼ်ႉၵူင်ၶေႃးၵႂႃႇ 2 ၼိဝ်ႉ ၵိၼ်သင်ၵေႃႈ မၼ်းမိူၼ်ၵၼ်မူတ်းၵူၺ်းဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ မၢင်ပွၵ်ႈမႃး ဢႃႇႁႃႇရေႇ ပတိၵုလသၺ်ႇၺႃႇၼႆႉ ႁဝ်းလူဝ်ႇဝႃႈ ပေႃးပူၼ်ႉၵူင်ၶေႃးၵႂႃႇ 2 ၼိဝ်ႉၼႆၼႆႉ မၼ်းမိူၼ်ၵၼ်မူတ်းဢႃႈ။ ႁဵတ်းသင်လႃႇၼႆ ႁဝ်းလၢတ်ႈတူၺ်းတီႈတႅၵ်ႈမၼ်းၼႆႉ မၢင်ပွၵ်ႈ ပေႃးၶီႇၵႃးၽႃမၢၼ်ႇလူင်းၵႂႃႇ ႁဝ်းၶီႇၵႃးၸွမ်းၵၼ်ၼႆ ၸွင်ႇၵႆႉၺႃးၵူၼ်းမဝ်းၵႃး၊ မၢင်ပွၵ်ႈ ၸွင်ႇၺႃးၵူၼ်းဢၼ်ႁၢၵ်ႈၼိူဝ်ၵႃး။ ဢၼ်ႁဝ်းၵိၼ်ၵႂႃႇၼၼ်ႉ ၵိၼ်ၼိူဝ်ႉၵႆႇၼိူဝ်ႉမူ ၶႂ်ႈၵိၼ်သင်ၵေႃႈ မၼ်းမိူၼ်ဢၼ်ႁၢၵ်ႈ ၵူၼ်းႁၢၵ်ႈၼိူဝ်ၵႃးၼၼ်ႉ မိူၼ်ၼၼ်မူတ်းဢႃႈ။ ၸွင်ႇၸႂ်ႈ။ ၵိၼ်ၶဝ်ႈလၢႆလၢႆၵေႃႈ ပိူင်ၶဝ်ႈၵႂႃႇၼၼ်ႉ မၼ်းၵေႃႈသူမ်ႈမႅၼ်ႈမိူၼ်ၼၼ်ၼေႃႈ၊ မိူၼ်ၼၼ်မူတ်းဢႃႈ။ ဢေႃႈ မၼ်းလူဝ်ႇၵၼ်ပဵၼ်ႁႅင်းႁဝ်းၵူၺ်း။ ရႁၢၼ်းၶဝ်ၸဝ်ႈလႆႈသႂ်ႇၸႂ်ၸိူင်ႉၼၼ်။ ၸဝ်ႈမႃႇၵတ်ႉသပ ပွၵ်ႈၼိုင်ႈၼႆႉ မၼ်းၸဝ်ႈၵႂႃႇတုင်းသွမ်း မၼ်းၸဝ်ႈၼႂ်း သႃႇဝၵၽြႃးပဵၼ်ၸဝ်ႈ မၼ်းပဵၼ်တတိယ မႃႇသႃႇဝၵ ပဵၼ်တူၼ်ထီႉသၢမ် လိူဝ်သေၸဝ်ႈသႃႇရိပုတ်ႉတရႃႇ မွၵ်ႉၵလၢၼ်ႇ သွင်ၸဝ်ႈၼႆႉ ၸၼ်ႉယႂ်ႇသေမၼ်းၸဝ်ႈ၊ မၼ်းၸဝ်ႈၼႆႉပဵၼ်တူၼ်ထီႉသၢမ်။ ၵျၢင်ႉၵမ်ထုတၢင်ႇ 13 ပိူင် ၵႂႃႇတုင်းသွမ်းပွၵ်ႈၼိုင်ႈၼႆႉ ၸဝ်ႈမႃႇၵတ်ႉသပၼႆႉ ၵႂႃႇၺႃး ၵူၼ်းတုတ်ႈၵေႃႉၼိုင်ႈ ၵႂႃႇလႆၶဝ်ႈသၢၵ်ႈၽၵ်းသွႆႈပိူၼ်ႈမႃးလႄႈ ဢလူဝ်း သမ်ႉၶႂ်ႈလူႇၼႃႇဝႃႈႁေ ၵႂႃႇလႆၶဝ်ႈသၢၵ်ႈၽၵ်းသွႆႈပိူၼ်ႈမႃး မၼ်းၵေႃႈပေႃးၵိၼ်ၼႃႇၽွင်ႈဢႃႈ။ ၵူၼ်းတုတ်ႈၸွင်ႇသမ်ႉတေမေႃယိပ်းၸေႃႉ မၼ်းမေႃယိပ်း မိုဝ်းၵေႃႈတုတ်ႇတုတ်ႇႁႂ်ႈၼႆႈၼႆႈလူင်ႁေ ၵိၼ်ယဝ်ႉၽွင်ႈဢႃႈ။ သမ်ႉႁၼ်ၸဝ်ႈမႃႇၵတ်ႉသပမႃးတုင်းသွမ်းၼႆႉ ၵဝ်ၶႂ်ႈလူႇၼႃႇ မၼ်းယိူၼ်ႉၼႂ်းၸႂ်မၼ်း ဢဝ်ၶဝ်ႈၽၵ်းမၼ်း ဢၼ်မၼ်းၵႂႃႇယွၼ်းမႃး ၶဝ်ႈသၢၵ်ႈၽၵ်းသွႆႈ ၶဝ်ႈလၢင်ႈၽၵ်းၵတ်း လူႇသႂ်ႇပၼ်ၼႂ်းသပိတ်ႈ ၸဝ်ႈမႃႇၵတ်ႉသပၼႆႉ တင်းၵူဝ်ၵူဝ်လူႇလူႇ မိုဝ်းၵေႃႈသၼ်ႇႁေၵေႃႈ ပၢႆမိုဝ်းမၼ်းၵူၼ်းတုတ်ႈၼႆႉ ၵႂႃႇပၢႆႇၺႃးသပိတ်ႈ ပၢၵ်ႇသပိတ်ႈၸဝ်ႈဢႃႈ ၵႂႃႇပၢႆႇၺႃးၶွပ်ႇသပိတ်ႈၸဝ်ႈႁေ ႁမ်ႉၵွႆလိူတ်ႈႁေ ၼွင်ၼၼ်ႉၵွႆဝႆႉတူၵ်းသႂ်ႇၼႂ်းသပိတ်ႈၸဝ်ႈၵွၼ်ႇၼႃႇ။ ၵၢပ်ႇၼိဝ်ႉမိုဝ်းဢၼ်ၼိုင်ႈဢႃႈ ၵွႆႁူင်ႈတူၵ်းၼႂ်းသပိတ်ႈၵွၼ်ႇဝႃႈလႄႈလူး။ ႁူဝ်း တႃႇလီဢၼႃႇၸဝ်ႈႁဝ်းလႃႈၼႆ ၸဝ်ႈၼၼ်ႉၵေႃႈ တုင်းဢဝ်သွမ်းႁေၵႂႃႇဝႆႉ။ ႁဵတ်းႁိုဝ်ၵေႃႈ မၼ်းၸဝ်ႈဢမ်ႇၵိၼ်ယဝ်ႉ။ ၶဝ်ႈၵဝ်ၵူၼ်းတုတ်ႈ ၵဝ်ၵေႃႈသမ်ႉဝူၺ်ႇဝူၺ်ႇႁၢင်ႈႁၢင်ႈ မိုဝ်းၵဝ်ၵေႃႈပိုဝ်ႉပိုဝ်ႉၼႆႉၼႆႉ ၵၢပ်ႇၼိဝ်ႉမိုဝ်းၵဝ်ၵွႆတူၵ်းသႂ်ႇ လိူတ်ႈၵေႃႈၼွင်ၵေႃႈယွႆႉသႂ်ႇ ႁဵတ်းႁိုဝ်ၵေႃႈ မၼ်းဢမ်ႇၵိၼ်ၶဝ်ႈၵဝ်ၼႆႉ။ ၸဝ်ႈမႃႇၵတ်ႉသပ ႁူႉၸႂ်မၼ်းၼႃႇ ႁူႉၸႂ်မၼ်းၸဝ်ႈႁေၵေႃႈ ၸဝ်ႈမႃႇၵတ်ႉသပ ၵႂႃႇၼင်ႈတီႈႁိမ်းၸမ်ၵႆႁႂ်ႈၵူၼ်းတုတ်ႈၼၼ်ႉႁၼ်ၼႆ ပၢၵ်ႇပႅတ်ႈ တီႈဢၼ်ၵၢပ်ႇၼိဝ်ႉမိုဝ်းၶိင်းၼၼ်ႉတူၵ်းၼၼ်ႉ ဝၵ်ႉဢွၵ်ႇႁေ ဝႆႉတၢင်းၶၢင်ႈႁေၵေႃႈ တဝ်ႁေ ၵိၼ်တေႃႇပေႃးမူတ်းဝႃႈ။ ၼႆႉ ၶဝ်ၸဝ်ႈၼႆႉ ၶဝ်ဝႃႈ ဝၢၼ်ႁိုဝ် ဢမ်ႇဝၢၼ်ႁိုဝ် ပေႃးလဵင်ႉလႆႈမႅင်းတွင်ႉ ဢမ်ႇပဵၼ်ယေႃးၵႃႇၵေႃႈယဝ်ႉဢေႃႈ ၼႆ ပိူၼ်ႈသႂ်ႇၸႂ်ၸိူင်ႉၼၼ်ၼႆ ပိူၼ်ႈၵိၼ်ၼႆၼေႃႈ။ ဢၼ်ႁဝ်းၸိူဝ်းၼႆႉၼႆၵေႃႈ ၵိၼ်ၸိူင်ႉႁိုဝ်ၵေႃႈ ၶၢဝ်းတၢင်း 10 ဝၼ်းၼႆႉ ယဵၼ်ႁေ ၵိၼ်ၵႂႃႇ ၸဝ်ႈၶႂ်ႈဝႃႈၼႆၵႂႃႇ။ ပေႃးၶႂ်ႈၵိၼ်ၶဝ်ႈၽၵ်းၼႂ်းသႅင်ႇၵေႃႈ မႃးပၼ်ၸရၢင်းၵေႃႈလႆႈယူႇ။ ၸဝ်ႈယေႃးၵီႇၶဝ် ၸဝ်ႈဝေႇယႃႇဝိတ်ႉသၶဝ် ႁဵတ်းပၼ်ၵေႃႈလႆႈၼႃႇ။ ပရၸိတဝိသၼပိၺ်ႇၺႃႇၼႃႇ လေႃးၵၼႆႉ မၼ်းမီး ၵူၼ်းဢၼ်ႁူႉၸႂ်ပိူၼ်ႈၼၼ်ႉ ၸွင်ႇမီး မီး။ ပေႃႈႁဝ်းၸဝ်ႈမၢဝ်းလူင်ၼႆႉ မၼ်းၵေႃႈၼင်ႈတြႃးသမႃႇထိၵေႃႈလီ။ မီးပွၵ်ႈ ၸဝ်ႈၸၢင်းၵွၼ်းထိင်ႇၺႃႉၼႆႉ မႃးၼင်ႈတြႃး 45 ဝၼ်း တိုၵ်ႉလႆႈ 4 ဝၼ်းၼႆႉ မၼ်းၶႂ်ႈမိူဝ်းၼႃႇဝႃႈႁေ ပဵၼ်သင်ၵေႃႈ 4 ဝၼ်းၼႆႉ ၶႂ်ႈမိူဝ်းဝႃႈ ၶႂ်ႈမိူဝ်း။ ယေႃးၵီႇၵႃႇလိၵေႃႈ 4 ဝၼ်းၼႆႉ ၶႂ်ႈမိူဝ်း ၶႂ်ႈမိူဝ်း ပဵၼ်ႁိုဝ်ပဵၼ် မိူဝ်း မိူဝ်း။ ၸဝ်ႈၵွၼ်းထိင်ႇၺႃႉ ယူႇတၢင်းပၢင်မိုတ်ႈၼႆႉ တၢင်းယၢၼ်ၼႆႉ မိူဝ်း မိူဝ်း 4 ဝၼ်းထူၼ်ႈၼႃႇ မိူဝ်ႈၼႆႉမိူဝ်း ပွင်ႁႂ်ႈပိူၼ်ႈၼွၼ်းယဵၼ်မူတ်း ၵဝ်လၵ်ႉပၢႆႈဢဝ်မိူဝ်း တမ်ႇတိူင်းၵျွင်းၵေႃႈ ဢမ်ႇပေႃးသုင်ၵျွင်းဢွၵ်ႇလႆႈၵႂႃႇ ဝႃႈၸိူင်ႉၼႆဝႃႈ။ မၼ်းတေလၵ်ႉၵဵၼ်ၶူဝ်းမၼ်းဝႆႉ ပေႃးပိူၼ်ႈၼွၼ်းမူတ်း ၸင်ႇၵွႆႈႁႂ်ႈပႃႈၶဝ်မႃးဢဝ်ၼႆဝႃႈ တူၺ်းလူး တၢင်းႁဵတ်းၵေႃႈ ၸဝ်ႈရႁၢၼ်းတူင်ႇတၽႃႉၶဝ် 45 ဝၼ်း ပိူၼ်ႈၶတ်းၸႂ်တြႃး ၼေႃႈ မၼ်းပႆႇမီးၾႆးမဵဝ်းၼႆၵေႃႈ ပေႃးပႆႇမီးၵေႃႈမီး တႆႈၾႆးတဵၼ်းတီႈၶဵင်ႇၽြႃး မၼ်းသမ်ႉၼွၼ်းတီႈႁိမ်းၶဵင်ႇၽြႃး ဢမ်ႇပေႃးၸမ်ပေႃးၵႆ ၼွၼ်းႁိမ်းပုၼ်ႉ မၼ်းၵေႃႈပိူဝ်ႈႁႂ်ႈၾႆးၶဵင်ႇၽြႃးမွတ်ႇ ႁႃးလႆႈသွတ်ႉ ၶမ်ႈၼႆႉလႆႈသွင်ႇ ဝႃႈၸိူင်ႉၼႆ။ ပေႃးၾႆးတဵၼ်းတေမွတ်ႇ ၸဝ်ႈပၢင်သမ်ႉမႃးၸပ်း သမ်ႉၶိုၼ်ႈမႃးၼင်ႈတြႃး။ ပေႃးတေမွတ်ႇ တေမွတ်ႇ ၸဝ်ႈပၢင်ၼၼ်ႉ လုၵ်ႉၵႂႃႇထႅင်ႈပၢင် ၶိုၼ်ႈမႃးၸပ်း ၶိုၼ်ႈမႃးၼင်ႈတြႃး ၵမ်ႈပၢင်ႇ မႃးပႆၾႆးသၢင်းၵႅၼ်ႇ ၶဝ်ပတ်ႉတြႃး ၼင်ႈတြႃး တေႃႇမိူဝ်ႈပေႃးလႅင်း ၸဝ်ႈၶဝ်ၸိူဝ်းၼၼ်ႉၵေႃႈ ၸဝ်ႈပၢင် ဢဝ်ပၢင်ပုတ်ႈၵၼ်ၼၼ်ႉၼႃႇ မႃးၼင်ႈ ၼင်ႈ မၼ်းၵေႃႈဢမ်ႇၸၢင်ႈဢွၵ်ႇမိူဝ်း လႄႈ ပိူဝ်ႈမိူင်းလႅင်း ပိူၼ်ႈတွႆႇႁွၵ်ႈ တူၵ်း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  မၼ်းၵေႃႈဢမ်ႇပဵၼ်ၼွၼ်းၶိုၼ်းၼၼ်ႉ။ မႃးၼင်ႈတြႃးၵေႃႈ ငဝ်လပ်းငဝ်ၼွၼ်းၼႆႉ ၽိူဝ်ႇမႃး ဢၢင်ႈမႃးၸဵတ်ႉတြႃးၼႆႉ ပေႃႈသြႃႇလူင်ဢူႈမႃးႁၼ်မၼ်း ၸဝ်ႈပၢင်မိူတ်ႈ ၸဝ်ႈၼႆႉ ၶမ်ႈဝႃးၼႆႉ တၢင်းၶၢမ်ႇႁူဝ်ၸဝ်ႈ လၵ်ႉပၢႆႈတၢင်းၶိုတ်း ၸိူင်ႉႁိုဝ်ၼႆ ဝႃႈၼႆ ပၼ်မၼ်း ဢလူဝ်း မၼ်းၼႆႉ ယုပ်ႈၼဵတ်ႈ ပေႃးတၼ်းၽႃႉသပ်းလင် ၸွင်ႇႁတ်းပၢႆႈ ႁႂ်ႈၸင်ႇၶႃႈ ၸႂ်တြႃး တေႃႇပေႃးလွၼ်ႉၵႂႃႇၼေႃႈ ၽဝမုၼ်ၸဝ်ႈမုၼ်ၸၢင်း ၼၼ်ႉၼႃႇ။ ၸင်ႇဝႃႈ ပုၵ်ႉၵူဝ်ႇမၢင်ၸိူဝ်းၼႆႉၼႆႉ ၶဝ်ႁူႉလႆႈ ၸႂ်ပိူၼ်ႈၼႆႉ မၼ်းမီး ၸွင်ႇမီး ဢမ်ႇမီး။ ၶဝ်ၸဝ်ႈ 30 ပႃး လႆႈတြႃးမိူဝ်း ၶွပ်ႈၸႂ်ဝၼ်းမႄႈဢွၵ်ႇ ႁႂ်ႈမိူဝ်းထိုင်တီႈၵျွင်းၽြႃးပဵၼ်ၸဝ်ႈ။ ႁဵတ်းႁိုဝ် ၸဝ်ႈၶဝ်ၵေႃႈ ယူႇၵႃႈပုၼ်ႉၶႅမ်ႉဝႃႈၼႆ ၶဝ်ၵေႃႈ ဢေႃႈ ၶႅမ်ႉလႅပ်ႈ ၵူႈၸိူဝ်ႉၵူႈပိူင်ၶႃႈၼႆ။ မႄႈဢွၵ်ႇၵေႃႉၼၼ်ႉၼႆႉ မၼ်းႁူႉၸႂ်ႁဝ်း ၶႂ်ႈၵိၼ်ၶဝ်ႈသွမ်းၽၵ်းသွမ်း မၼ်းႁဵတ်းပၼ်တဵမ်ထူၼ်ႈ ႁဝ်းၵေႃႈ မူၼ်ႈၸႂ်ႁဵတ်းတြႃးၵေႃႈ မီးသမႃႇထိမႃးၵေႃႈ ႁူႉဢွၼ်တြႃးမူတ်း ၽြႃးပဵၼ်ၸဝ်ႈ သႃႇထု သႃႇထု။ တႃႇမီးၸဝ်ႈယႃႇၼွၼ်းပၢင်းၵေႃႈ ပေႃးၼႆ ႁဝ်းတေၵႂႃႇ ၵႂႃႇတီႈဝၢၼ်ႈၼၼ်ႉၼႆႉ မၼ်းၵေႃႈၵႂႃႇတႄႉ ၽိူင်ၵႂႃႇၽႅဝ် ၵႃႈပုၼ်ႉၵေႃႈ မႄႈဢွၵ်ႇၵေႃႉၼၼ်ႉၵေႃႈႁူႉ ၸဝ်ႈယႃႇၼွၼ်းမႃးပၢင်း ၼႆ ၸဝ်ႈၵပီႇမိူဝ်းပတ်းၽဵဝ်ႈၵျွင်းဝႆႉပၼ် တႃႇႁွင်ႈၼိုင်ႈဝႃႈၼႆ တႃႇၵျွင်းဝၢၼ်ႈလင်ၼိုင်ႈ။ ၸဝ်ႈၸၢင်းၼၼ်ႉဝႃႈ ၼႂ်းၸႂ်ဝူၼ်ႉၼႃႇ ပႆတၢင်းမႃးႁိုဝ်ၼႃႇ မိူဝ်ႈတႃႇၶႂ်ႈၵိၼ်ၼမ်ႉသူမ်ႈၼမ်ႉဝၢၼ်ၼႃႇ မႄႈဢွၵ်ႇၼႆႉ ၸႂ်ႉမိူဝ်းသူင်ႇပၼ်ၵမ်းလဵဝ်ဝႃႈၼႆ။ ၶဝ်ႈသွမ်းၽၵ်းသွမ်းလူဝ်ႇၸိူင်ႉႁိုဝ် မၼ်းၸဝ်ႈၶႂ်ႈသုင်ႁၢင်ႈၵိၼ်ႁၢင်ႈ မႄႈဢွၵ်ႇၼၼ်ႉႁဵတ်းမိူဝ်းၵေႃႈ မၼ်းၵေႃႈဢၢမ်းဢႃႈ ပေႉၶႂ်ႈႁၼ်မႄႈဢွၵ်ႇၶဝ်ပဵၼ်ႁိုဝ်ၼႆ မႄႈဢွၵ်ႇၵေႃႈၽႅဝ်မႃးၵျွင်းတႄႉဝႃႈ။ မၼ်းၵေႃႈဢမ်ႇယုမ်ႇတူဝ်မၼ်း မႄႈဢွၵ်ႇလူင် ႁဝ်းဝူၼ်ႉၸိူင်ႉႁိုဝ်ၸိူင်ႉႁႃၵေႃႈ မႄႈဢွၵ်ႇၼႆႉႁဵတ်းပၼ်တိၵ်းတိၵ်းၼႆ ပဵၼ်ၼႃႇ ႁဝ်းဝူၼ်ႉၼၼ်ႉ မႄႈဢွၵ်ႇႁဝ်းႁူႉၸႂ်ႁဝ်းယူဝ်ႉ ထၢမ်ၸိူင်ႉၼႆဝႃႈ။ ၵူၼ်းဢၼ်ႁူႉၼၼ်ႉ ႁူႉဢိူဝ်ႈၼႆ ပိူၼ်ႈဝႃႈႁိုဝ်ပေႃး ၸင်ႇဝႃႈ မႄႈဢွၵ်ႇၼၼ်ႉဝႃႈ ၸင်ႇဢဝ်ၸွမ်းတြႃးဝႃႈ ၸဝ်ႈၶႃႈ ၼႂ်းလေႃးၵၼႆႉ ၵေႃႉဢၼ်ႁူႉၸႂ်ပိူၼ်ႈၼၼ်ႉ မီးၶႃႈဢေႃႈ။ ၵဝ်ႁူႉၼႆ ၸင်ႇဝႃႈ ၵေႃႉဢၼ်ႁူႉၸႂ်ပိူၼ်ႈၼၼ်ႉ မီးၶႃႈဢေႃႈၼႆ မုၼ်ၸၢင်းပႃးၼၼ်ႉၵေႃႈ ပေႃးပဵၼ်ၼႆတႄႉ ၵဝ်ယူႇၵႃႈၼႆႈတႄႉ မၼ်းပဵၼ်ၼၢႆးၼႆႉ ႁူႉၸႂ်ၵဝ်မူတ်း ၵဝ်တႃႇလီဢၢႆမၼ်းၼႆ ပၢႆႈမိူဝ်းယဝ်ႉ။ မိူဝ်ႈၽႅဝ်တီႈၽြႃးပဵၼ်ၸဝ်ႈ ႁဵတ်းၸဝ်ႈယႁၢၼ်းဢွၼ်ႇ ပေႃးၶိုၼ်းမႃးၼႃႇ ဢလူဝ်း ၶႃႈဢမ်ႇႁတ်းယူႇၵႃႈၽူၼ်ႉၸႂ်ႁဝ်းၶႃႈ မုၼ်ၸၢင်းၼုမ်ႇၼႆႉ မႃးယုမ်ႇၼႆၶႃႈလူး ဝူၼ်ႉဝၢၼ်ႈဢွၵ်ႇၵေႃႈ မဵဝ်းမဵဝ်းၼႆဝႃႈ။ ၶႃႈဢမ်ႇႁတ်းယူႇ ၵႂႃႇလႄႈ ၵႂႃႇလႄႈ မုၼ်ၸၢင်း ၵႃႈၼၼ်ႉပဵၼ်တီႈယူႇမၢၼ်ႇမႅၼ်ႈမႃးၼႃႇ။ မၼ်းလိူဝ်လႆႈၵႂၢမ်းၽြႃးၶိုၼ်း ၵႂႃႇယူႇၵႃႈပုၼ်ႉဝႃႈ ၵႂႃႇထိင်းၸႂ်မၼ်းလီလီငၢမ်းငၢမ်းႁေၵေႃႈ မုၼ်ၸၢင်းဢွၼ်ႇပႃးၼၼ်ႉ ဢမ်ႇပၼ်ၸႂ်မၼ်းတဵၼ်ႈၼၼ်ႉၼႃႇ၊ ၸႂ်ဢွၼ်ႇၼိုင်ႈသဵၼ်ႈ ဢမ်ႇပၼ်တဵၼ်ႈၼၼ်ႉၼႃႇၼေႃႈ။ စိတ်ႉတၼ်ႇတၼ်ႇတႃႇ သုၶႃႇဝႁံ။ ပေႃးဝႃႈ ၵွၼ်းထိင်းလႆႈၸႂ်လီလီၵေႃႈ ႁဝ်းၵေႃႈလႆႈမၵ်ႉတြႃးၽူဝ်ႇတြႃးၵႂႃႇ။ ယထႃႇၵႃႇမႃႇ ၼိပႃႇတိတေႃး ဝႃႈ ၸႂ်ႁဝ်းၼႆႉ မၼ်းၼႆႉၵေႃႈဝူၼ်ႉ ဢႃႇယုင်ႇၵႃႇမၵုင်ႇဢႃႉ တႃႁူၶူႈၼင်သူပ်းတူဝ်ၸႂ်ၼႆႉ မၼ်းၼႆႉၵေႃႈ ၸႂ်ႁဝ်းၼႆႉ မၼ်းတဵၼ်ႈသေႇသေႇၼၼ်ႉၼႃႇ တဵၼ်ႈမိူၼ်ၸိူင်ႉႁိုဝ် မိူၼ်ၸိူင်ႉၼင်ႇ ႁဝ်းၺွပ်းဢဝ်ပႃၼေႃႈ ႁဝ်းၺွပ်းလႆႈပႃႁေ မႃးပွႆႇဝႆႉၼိူဝ်ၵွင်းၼႆ ပႃတူဝ်ၼၼ်ႉ ၸွင်ႇတဵၼ်ႈႁႃႉ ဢမ်ႇတဵၼ်ႈၼႃႇ။ မၼ်းယူႇလႆႈၼိူဝ်ၵွင်း မၼ်းၶႂ်ႈၶိုၼ်းၵျွၵ်းၶဝ်ႈၵႂႃႇၼိူဝ်ၼမ်ႉ ၸႂ်ႁဝ်းၵေႃႈမိူၼ်ၼၼ်ၼေႃႈ။ ႁဝ်းဢဝ်မၼ်းမႃးဝႆႉတီႈလူမ်းၶဝ်ႈလူမ်းဢွၵ်ႇ ဢဝ်မႃးဝႆႉတီႈၼိူဝ်သမႃႇထိၼႆႉ မၼ်းၶႂ်ႈယူႇတီႈသမႃႇထိၼႆႉ မၼ်းၶႂ်ႈၵျွၵ်းၶဝ်ႈၵႂႃႇၶိုၼ်း ၼႂ်းဢႃႇယုင်ႇၵႃႇမၵုင်ႇ ၼႂ်းၼမ်ႉၵိလေႇသႃႇ မၼ်းၶႂ်ႈၵျွၵ်းၶဝ်ႈၵႂႃႇၼၼ်ႉတႄႉၵေႃႈ ၸင်ႇဝႃႈႁဝ်းလူဝ်ႇထိင်းမၼ်း။ တႃႇႁဝ်းတေထိင်းၸႂ်ႁဝ်းၼၼ်ႉၼႆႉၵေႃႈ ၼႂ်းလေႃးၵၼႆႉ လေႃးၵႃႇထိပတိ ဝႃႈၼၼ်ႉမီး ၵူၼ်းဢၼ်ႁူႉၸႂ်ပိူၼ်ႈၼၼ်ႉ ၼႂ်းလေႃးၵၼႆႉမီးၼႃႇ။ ယႃႇပေပၼ်ၸႂ်မႂ်း ဝူၼ်ႉတႂ်ႈဝူၼ်ႉၼိူဝ် မႂ်းဢမ်ႇလီဢၢႆၽီၶဝ်ႁႃႉ၊ မႂ်းဢမ်ႇလီဢၢႆ ပုၵ်ႉၵူဝ်ႇဢၼ်ႁူႉၸႂ်မႂ်းၼၼ်ႉႁႃႉၼႆ ႁဝ်းလူဝ်ႇႁူႉဢၼ်ၼႆႉ။ ပေႃးၸိူင်ႉၼႆၵေႃႈ ၸႂ်ႁဝ်း ၸိူၵ်ႈၵႃႇဝႃႇႁဝ်းၼၼ်ႉ ႁဝ်းတေဢမ်ႇပၼ်မၼ်းၶၢတ်ႇ ႁဝ်းတေၶိုၼ်းၸွမ်းၸၼ်။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ယႃႇပေဝူၼ်ႉလႃးလႃးၼႆတႄႉၵေႃႈ မၼ်းဝူၼ်ႉၼႆ ပေႃးဝူၼ်ႉၵႂႃႇၵေႃႈ ႁိူဝ်း ၵမ်ႈၽီတေၶူဝ်မိူဝ်းၼႃႇ ၼႆ ႁႂ်ႈပၼ်သတိႁဝ်း။ ႁိူဝ်း 10 ဝၼ်းပႆႇတဵမ် မႂ်းပေႃးၶႂ်ႈမိူဝ်းလႃႇမႃး သွၼ်ၶိုၼ်းၸဝ်ႈၵဝ်ႇ သွၼ်ၽႂ်။ ဢေႃႈ ပေႃးဢမ်ႇႁဵတ်းတီႈလဵဝ် မႂ်းတေႁဵတ်းမိူဝ်ႈလႂ်လႃႇ၊ မႂ်းတေဝႃႈ ပီတေမႃး ၸင်ႇၶိုၼ်းမႃးႁဵတ်းလီလီၼႆႁႃႉ။ သွၼ်ၶိုၼ်းတူဝ်ၸဝ်ႈၵဝ်ႇ။ ယႃႇပေၵႂႃႇဝႃႈ ပွၵ်ႈတေမႃး ၸင်ႇမႃးႁဵတ်းလီလီၵႃႈၼႆ၊ ယႃႇပေဝႃႈ ပီတေမႃး ၸင်ႇမႃးႁဵတ်းလီလီၵႃႈၼႆၵေႃႈ ယႃႇပေဝႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်ပွၵ်ႈမၢင်လႂ်ၼႆႉ ပီတေမႃးၼႆ ၸၢင်ႈၵႆဢိူဝ်ႈ ယေႃးၵီႇၶဝ်။ ပီတေမႃးၼၼ်ႉ ၸၢင်ႈႁဵတ်းသင်၊ ပီတေမႃးၼၼ်ႉ ၸၢင်ႈၵႆဢိူဝ်ႈ၊ ၸၢတ်ႈၼႃႈၼႆႉ ၸၢင်ႈၸမ်ဢိူဝ်ႈ။ ၸွင်ႇၸႂ်ႈ။ မၢင်ၸိူဝ်းတေဝႃႈ လိူၼ်တေမႃးၵွၼ်ႇၵႂႃႇၼႆ ႁူဝ်း လိူၼ်တေမႃးၸၢင်ႈၵႆ ၸၢတ်ႈၼႃႈၼႆႉ ၸၢင်ႈၸမ်ဢိူဝ်ႈ မၢင်ပွၵ်ႈၼႆႉ ဢမ်ႇၸႂ်ႈ။ မၢင်ၸိူဝ်းတေဝႃႈ မိူဝ်ႈၽုၵ်ႈမႃးၵွၼ်ႇၵႂႃႇၼႆ ယႃႇပေဝႃႈ မိူဝ်ႈၽုၵ်ႈၼၼ်ႉၸၢင်ႈၵႆ ၸၢတ်ႈၼႃႈၼႆႉၵေႃႈ ၸၢင်ႈၸမ်ဢိူဝ်ႈ ၸွင်ႇၸႂ်ႈ။ ၼႆႉၸင်ႇဝႃႈ ၶၢဝ်းယၢမ်းမီးၼႆႉ ဢိတ်ႉသေႇဝ ကိစ္စ မႃႇတပံ ၵေႃးသိၺႃႇ မရၼႃႇ သုဝေႇၼ ဢိသိင်ႇၵရၼ်ႇတေႇၼ မႁႃႇသေႇၼ မိတ်ႉသုၼႃႇ ဝႃႈၼၼ်။ ၵၢၼ်ဢၼ်ႁဝ်းႁဵတ်းလႆႈမိူဝ်ႈၼႆႉၼႆႉ ယႃႇပေဝႆႉတႃႇမိူဝ်ႈၽုၵ်ႈဝႃႈ ဢိတ်ႉသေႇဝ ကိစ္စ မႃႇတပံ ၽြႃးပဵၼ်ၸဝ်ႈဝႃႈ ၵၢၼ်ဢၼ်ႁဵတ်းယဝ်ႉလႆႈမိူဝ်ႈၼႆႉ ယႃႇပေဝႆႉတႃႇမိူဝ်ႈၽုၵ်ႈ။ ယႃႇပေပၼ်မၼ်းမၢတ်ႇၼီႈ။ ဢၼ်ႁဵတ်းလႆႈမိူဝ်ႈၼႆႉ ဢၼ်လူဝ်ႇႁဵတ်း ႁဵတ်းၵႂႃႇ။ လူဝ်ႇၼင်ႈတြႃး 1 ၸူဝ်ႈမူင်း ၼင်ႈၵႂႃႇ၊ လူဝ်ႇၼင်ႈ 2 ၸူဝ်ႈမူင်း ၼင်ႈၵႂႃႇ၊ လူဝ်ႇၼင်ႈ 1 ဝၼ်း 3-4 ၶိင်ႇ ၼင်ႈၵႂႃႇ။ ယႃႇပေၵႂႃႇၸႂ်ၼမ် ယႃႇပေၵႂႃႇၸႂ်ၶမ် တၢင်ႇၸိူဝ်ႉတၢင်ႇပိူင်။ ဢၼ်ႁဵတ်းတြႃးၼႆႉၵေႃႈ ဝႆႉဢတ်ႉတႃႇတိပတိ တႃႇၵဝ်ႁဝ်းယဝ်ႉ 10 ဝၼ်းၼႆႉတႄႉ ၵဝ်ၵေႃႈလႆႈလၢတ်ႈပိူၼ်ႈမႃး ၵႂၢမ်းလႆႈဝႃႈ ၽႃႉလႆႈမၵ်းၵႂႃႇလူင်မေႃႈ သလေႇၼႆႉ မၼ်းၶျေႃႉသႄႉၼႆ ၶႂ်ႈပဵၼ်သင်ပဵၼ်ၵႂႃႇၼႆ ႁဝ်းလူဝ်ႇၶတ်းၸႂ်ယိူၼ်ႉၵၼ်ႈၶၼ်ႇထီႇၵႂႃႇႁေ မိူဝ်ႈၼႆႉတႄႉ ႁဝ်းမႃးလၢတ်ႈၼႄလွင်ႈဝႃႈ ဢတ်ႉတႃႇတိပတိ ဢဝ်တူဝ်ၸဝ်ႈၵဝ်ႇဝႆႉပဵၼ်ပိူင်လူင်။ မၢႆသွင် လေႃးၵႃႇတိပတိ ဢဝ်လေႃးၵႁိမ်းႁွမ်းႁဝ်း ၸိူဝ်းၼႆႉဝႆႉပဵၼ်ပိူင်လူင်ႁေ ထိင်းတူဝ်ႁဝ်း ထိင်းၸႂ်ႁဝ်းၵႂႃႇ။ မိူဝ်ႈၽုၵ်ႈမႃး ႁဝ်းၵေႃႈၶိုၼ်းလၢတ်ႈၼႄလွင်ႈ ထမ်ႇမႃႇတိပတိ ဢဝ်တြႃးႁဵတ်းပဵၼ်ပိူင်လူင်မၼ်းၼႆၼေႃႈ။ မိူဝ်ႈၼႆႉမႃးပၼ်သတိႁႅင်းတြႃးယေႃးၵီႇႁဝ်းၶဝ် ၵၢၼ်ယဝ်ႉလႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ ၶတ်းၸႂ်ႁဵတ်းၵၢၼ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇၵၼ် ငၢႆႈငၢႆႈလူမ်လူမ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။